ၸမ်ၼမ်ပဵၼ်လၢၼ်ၼႆႉၼေႃႈ ဢမ်ႇၸႂ်ႈလုၵ်ႈၶွင်ၼေႃႈ။ ဢိူဝ်ႈ မႃးလဵင်ႉၼႆႉၵေႃႈ ဢမ်ႇၸၢင်ႈဝႃႈ မႃးလဵင်ႉ ဢမ်ႇၸၢင်ႈဝႃႈ ပိူၼ်ႈဢမ်ႇၸၢင်ႈ ဢဝ်ပိူၼ်ႈဝႃႈ။ ဢေႃႈ ပိူၼ်ႈဝႃႈၼၼ်ႉ။ ၵမ်ႈၸႂ်ၶဝ်ဝႃႈၼၼ်ႉ။ သုင်ၶႃႈ မႂ်ႇသုင်။ မိူဝ်ႈၼႆႉ ႁဝ်းၶႃႈ လႆႈဢွၼ်ၵၼ်လႄႇတူၺ်း ၼိူဝ်လွႆၶႃႈၼေႃႈ၊ ၼိူဝ်လွႆတၢင်းၼႃႈၶႃႈၼေႃႈ။ ၼႆႉ လႆႈၶီႇလူတ်ႉထိပ်ႇမႃးၼႆႉ ၵမ်းၼေႃႈ ႁွတ်ႈထိပ်ႇ လူတ်ႉထိပ်ႇထိုင်တိၼ်လွႆ မၼ်းတေပႆၶိုၼ်းထႅင်ႈၼႆၶႃႈၼေႃႈ။ ၵွင်းမုင်ႈမိူင်းၼႆၶႃႈၼႃႇ တေလႆႈမုင်ႈႁၼ်ဝဵင်းတင်းမူတ်းၶႃႈၼႃႇ။ ပေႃးၵၢင်ၶမ်ႈၼႆႉ တေလႆႈႁၼ်ဝဵင်းတင်းမူတ်းဢေႃႈ။ ပေႃးၵၢင်ၼႂ်သမ်ႉ တေႁၼ်မွၵ်ႇၵုမ်ႇၼႃႇ။ ဢဝ်ၶႃႈ ၼႆႉၶိုၼ်ႈထႅင်ႈငွၵ်းၼေႃႈ၊ ၶိုၼ်ႈမႃးထႅင်ႈငွၵ်းၼိုင်ႈ၊ မီးမွၵ်ႈသၢမ်ငွၵ်း သီႇငွၵ်း ၼႆႉၵွႆႈႁွတ်ႈၶႃႈ။ ဢဝ်ၶႃႈ ၼၼ်ႉၶႃႈ ဢွင်ႈတီႈလႄႇ တူၺ်းၼိူဝ်ၶႃႈၼေႃႈ၊ ဢွင်ႈႁၼ်တႅမ်ႈႁူဝ် မၼ်းၼိူဝ်ပုၼ်ႉၶႃႈ။ မၼ်းတိုၵ်ႉၵေႃႇသၢင်ႈတိၵ်းတိၵ်း တေမီးႁုၼ်ႇႁၢင်ႈၽြႃးႁႄ တေမီးဢွင်ႈတီႈလႄႇ ၵိင်ႇၵတ်းၶႃႈၼေႃႈ ၼႆႉၶႃႈ။ ယူႇၼႂ်းတိၵ်းပုၼ်ႉၶႃႈ။ ဢေႃႈ ၼႆႉၶႃႈ ၼႆႉၶိုၼ်ႈႁႅင်းငွၵ်း။ ဢိူဝ်ႈ ၶႃႈတႄႉ ဢမ်ႇပေႃးတဵမ်ထူၼ်ႈ မုၼ်ၸၢင်းဢိူဝ်ႈ။ ၸႂ်ႈ ပဵၼ်တႄႉ။ မၢင်ပွၵ်ႈၵေႃႈ လုၵ်ႈလၢၼ်မႃးႁႄ ပေႃးၶဝ်တၼ်းၵေႃႈ ၶဝ်မႃးႁႄ လိူၼ်ႁႃႈပွၵ်ႈႁႃႉ သွင်ပွၵ်ႈႁႃႉ။ ၸႂ်ႈ။ မၢင်ပွၵ်ႈၵေႃႈ ႁၢႆသႅပ်ႇမႃးၼႆ။ ဢၼ်ၶဝ်ၸွႆႈလိူဝ်ၵေႃႈ မီးၼႆႉ မီးၼႆႉႁႃႉ ၼႆ။ ၸႂ်ႈ။ ပေႃးထၢမ်ဝႃႈ တုၵ်ႉၶၵိၼ်ႇႁႃႉ ၼႆၵေႃႈ ၵိၼ်ႇဢေႃႈ ဝုၼ်ၸၢင်းၶႃႈ ၼႆၵေႃႈ လၢတ်ႈပၼ်ၸိူင်ႉၼႆၵေႃႈ ဢၼ်ၼႆႉတႄႉ ႁဝ်းထုၵ်ႇၸွႆႈထႅမ် ႁဝ်းၵေႃႈ ၸွႆႈထႅမ်လႆႈၼႃႇ။ ငွၵ်းတႃႇတေၶိုၼ်ႈၵႂႃႇတီႈၵွင်းၶႃႈၼႆႉၼႃႇ။ တၢင်းပုၼ်ႉႁဝ်းၵႂႃႇ ၵဵင်းတွင်းၼႆႉၼႃႇ ၵႂႃႇပုၼ်ႉႁဝ်း ၵဵင်းတွင်း။ ပေႃးၶိုၼ်ႈမႃးငွၵ်းမိူဝ်ႈၵႆႈၼႆႉ ငွၵ်းထီႉသီႇယဝ်ႉၼႆႉၵေႃႈ လူတ်းဢွင်ႇၶဝ်မိူဝ်းၼႆႉၵေႃႈ ၵဵင်းတွင်းၼႃႇ။ ၵေႃႈလႆႈႁၢမ်ႈၵႂႃႇၼေႃႈ ၵဵင်းတွင်း ႁဝ်းလႆႈမႃးတူၺ်း ဢၼ်ၼႆႉ သၽႃႇဝမိူင်းၼႂ်းဝဵင်းၼႃႇ ၵေႃႈလႆႈငွၵ်းပၼ်ၵၼ်ၼႆႉ ၶိုၼ်ႈမႃးထႅင်ႈဢိတ်းၶႃႈ မီးၼိူဝ်ၵွင်းၶႃႈၼေႃႈ။ ႁႄႇလူဝ်ႇ ၶိုၼ်ႈမႃးဢိတ်းၼႆႉၼႃႇထႅင်ႈ။ ဢေႃႈ တၢင်းၼႃႈၼႆႉၵေႃႈ မေႃမိုဝ်းႁဝ်း တိုၵ်ႉႁဵတ်းႁွင်ႈၽၢႆႇ မႃးႁဵတ်းႁွင်ႈၽၢႆႇ ႁွင်ႈသင် ဝႆႉတွၼ်ႈႁပ်ႉ ပီႈၼွင်ႉ ၸိူဝ်းမႃးလႄႇယဵမ်ႈတူၺ်း မွၵ်ႇၵုမ်ႇမွၼ်ႇၶၢဝ်းၵတ်းၼႆၶႃႈၼႃႇၼေႃႈ။ တေႃႈလဵဝ် ပူၼ်ႉၶၢဝ်းၵတ်းဢႃႈ၊ မိူဝ်ႈၶၢဝ်းၵတ်းၶႃႈ ဢမ်ႇထၢႆႇ မႃးသပ်းၽိတ်း ထၢႆႇမိူဝ်ႈမီးမွၵ်ႇၵုမ်ႇၼႆႉၼႆႉ ဢီႈသင်ၵေႃႈ ဢမ်ႇႁူႉၶႃႈၼႆႉၵေႃႈ ၼႃႇၶႃႈ။ ၼႃႇ ၶႅမ်ႉဢႃႈၼႃႇ ဢၼ်ၼႃႇ ႁဵတ်းဝႆႉတႃႇၵူၼ်းမႃးလႄႇႁႃႉ။ ႁဵတ်းမႃးတႃႇၵူၼ်းမႃးလႄႇၼေႃႈ။ ပီတႄႉ ဢမ်ႇတၼ်းဢဝ်ယဝ်ႉ၊ ပီတႄႉ ဢမ်ႇတၼ်းလႆႈၸႂ်ႉဢဝ်ၵႃႈ၊ ပီတေမႃး။ ဢၼ်ၼႆႉ ႁူဝ်ၼႃႈလၵ်းသမႃးလူင် မႃးႁႂ်ႈတၢင်းပိုတ်ႇ မိူဝ်ႈလိုၼ်းပိုတ်ႇ။ ႁႃး လၵ်းသမႃးထဝ်ႈ ႁဵတ်းပေႃးထဝ်ႈၵေႃႈ မိုၼ်းၵေႃႈမီးဢႃႈ။ မီးလႆႈယူႇလၢႆဢေႃႈ။ ၼႂ်းငွၵ်းလိုၼ်းသုတ်းယဝ်ႉၶႃႈၼေႃႈ၊ တေတူၺ်းတၢင်းၼိူဝ် တေႁၼ်ဢဝ်ၶႃႈ။ ၵွင်းၽြႃးမိူၼ်ႁိုဝ်ၼႃႇ မၼ်းမႃးတႄႇတင်ႈဝႆႉ ဢွင်ႈတီႈလႄႇယဵမ်ႈတူၺ်း မွၵ်ႇၵုမ်ႇ ၶိင်ႇၶၢဝ်းၵတ်းဢၼ်ၶႃႈၼေႃႈ။ ၼႆႉတႄႉ ႁဝ်းၵေႃႈမႃးႁူဝ်ၶမ်ႈဢႃႈ၊ ၵုမ်ႇမၼ်းဝၢင်းၼႆႉ မီးဢႃႈၶႃႈ။ ၵွႆးတေလႆႈႁၼ်ဝဵင်းဢႃႈၶႃႈၼေႃႈ၊ ဝဵင်းတင်းမူတ်း မိူၼ်ႁိုဝ်ၼႆ။ ပွၵ်ႈတႄႉ ဢမ်ႇၸႂ်ႈၸႃႇတိၵူၼ်းၵႃႈၼႆႈၼေႃႈ။ ၸႂ်ႈၶႃႈ။ ၵူၼ်းတၢင်းလွႆလႅမ် ပၢင်လူင်ၵၼ်ၼႆႉ။ ဢေႃႈ ၼမ်ႉၸၢင်ၼႃႇ။ ၼမ်ႉၸၢင်။ ဢေႃႈၶႃႈ ၼႆႉၶႃႈ ၼႆႉၵေႃႈ ႁၼ်ဢဝ်ၼေႃႈ ၵေႃႈမႆႈတႄႉ တႄႇၵႂၢင်ႈပုၼ်ႉၼႆႉ ႁၼ်သဵၼ်ႈတၢင်းဢီးၼၼ်ႉ ပဵၼ်ၵႂႃႇၵဵင်းတွင်းၼၼ်ႉၼႃႇ။ ပေႃးလႄႇၶိုၼ်ႈမႃးၼႆၵေႃႈ တေမႃးႁၼ်ၵွင်းၽြႃး မိူင်းမိူင်းၼႆၶႃႈဝႃႈ။ ဢေႃႈၶႃႈ ၼႆႉ ၽြႃးၸိုဝ်ႈဝႃႈသင်ၼႆ ႁဝ်းတေၵႂႃႇတူၺ်းၸမ်ၸမ်။ ၸိုဝ်ႈၽြႃးဝႃႈသင်ၼႆ ပႆဢၢၼ်ႇတူၺ်းၶႃႈၼေႃႈ။ ၼႆႉ ဝႃႈၼႆၶႃႈၼႆႉ။ ဝႃႈႁိုဝ်ၵၼ်ၼႃႇ မုၼ်ၸၢင်းၵေႃႈ ဢမ်ႇႁူႉၵႂၢမ်းလိၵ်ႈတႆးလီ။ ဢေႃႈၶႃႈ ၸိုဝ်ႈၽြႃးဝႃႈၼႆ ၼႆၶႃႈၼႆႉ သင်ဝႃႈ လႆႈမႃးလႄႇ မႃးယဵမ်ႈ မႃးဢႅဝ်ႇၼႆၵေႃႈ မႃးယွၼ်းသူးလႆႈၶႃႈၼေႃႈ။ တဵမ်ထူၼ်ႈဢူႈၼႆၶႃႈဝႃႈ ပေႃးယွၼ်း ပေႃးမေႃယွၼ်းသူးတႄႉ ၼႆၶႃႈ။ သႃႇဝႆႉၵေႃႈမီး သႃႇဢမ်ႇဝႆႉၵေႃႈမီး ၼႆၵေႃႈ ပဵၼ်ပၢႆးဝူၼ်ႉမေႃမိုဝ်းၶဝ်ၶႃႈၼေႃႈ။ ၶႃႈ ၼႆတႄႉ ႁေႃႈလႃႈ မီးသုမ်ႇတီႈလိုၼ်းႁႄႉ ႁူဝ်ၶမ်ႈမႃးၵေႃႈ မီးၵူၼ်းမႃးလႄႇၽွင်ႈဢေႃႈ ၼၢၼ်းၼၢၼ်း ႁူဝ်ၶမ်ႈၼႃႇ ၵၢင်ၼႂ်ၼႆႉ မိူဝ်ႈၽွင်း ၶိင်ႇၵတ်းတႄႉ ၵူၼ်းတဵမ်တႃႇသေႇၼႆႉၼေႃႈ ၼႆႉ ၼၼ်ႉၼႃႇ မိူဝ်ႈတေလဵဝ်ဝႃႈ ၶၢဝ်းၵတ်းတႄႉ ပေႃးမီးၵူၼ်းမႃးၶႃႈ။ ဢဝ်ၶႃႈ တူၺ်းတီႈထၢႆႇႁၢင်ႈၼေႃႈၶႃႈၼႆႉ တီႈထၢႆႇႁၢင်ႈမီးလၢႆတီႈၼႃႇ။ တူၺ်းၶႃႈလႄႈ ၼႆႉ မီးမၢၵ်ႇႁူဝ်ၸႂ်ဢွၼ်ႇ ႁၵ်ႉၽၢတ်ႇယၢပ်ႇ ဢၼ်ဝၢင်းၶႃႈယဝ်ႉၼႆၼေႃႈ ႁၵ်ႉၽၢတ်ႇယၢပ်ႇ ၼႆၶႃႈၼႃႇ။ ပေႃႈထဝ်ႈၵူၼ်းၵဵင်းတွင်းဢမ်ႇလႅဝ်ၼေႃႈ။ ဢေႃႈ ၵူၼ်းတွင်းဢမ်ႇ တႃႇဝႆႉႁမ်ႉပၢႆႈလူင်းမႃးယူႇၵေႃႈၼႆႉ။ မႃးယူႇမိူင်းၼႆႉလၢႆပီယဝ်ႉလႃႇ။ ႁိုင်ၼႃႇ ၸႃႉၵေႃႈ။ ၼႆၼႆႉၼႃႇ ၵိၼ်ယင်းလႃႇ။ ၶႃႈဢမ်ႇပႆႇၵိၼ်သင်ၶႃႈ။ ၼႆၼႆႉ ပႆႇမီးသင်ၵိၼ်ၼေႃႈ။ ဢေႃႈ။ မၢင်ၵေႃႉဢမ်ႇၶႂ်ႈႁူႉၼေႃႈ၊ မၢင်ၵေႃႉဢမ်ႇၶႂ်ႈႁူႉ ဢႃႈ ႁဵတ်းသင်လႄႈ ႁွင်ႉဝႃႈ မၢၵ်ႇႁူဝ်ၸႂ်ႁၵ်ႉၽၢတ်ႇယၢပ်ႇဢေႈ ၼႆ။ ယွၼ်ႉသင်ၼႆ မၼ်းၵေႃႈမီးတီႈၵႂႃႇတီႈမႃးၵေႃႈၼႃႇ မၼ်းမီးပိုၼ်းမၼ်းၵေႃႈ မၼ်းမီးၶွင်မၼ်းၵေႃႈလူး ႁႅင်းလႄႈ ႁွင်ႉလႄႈႁွင်ႉ ႁႅင်းလႄႈႁွင်ႉ ႁဵတ်းသင်လႄႈႁွင်ႉ မၢၵ်ႇႁူဝ်ၸႂ်ႁၵ်ႉၽၢတ်ႇယၢပ်ႇ ၼႆႉၼႄႇ တူၺ်း သၢၵ်ႈသေႇမီးၵႃႈၼႆႉ ၼႆႉ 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 သၢၵ်ႈသေႇမီးၼႆႉ ၼႆႉ ၼႆႉ ၶႂ်ႈလၢတ်ႈၼႄ ၼႆႉ ၼႆႉ မၼ်းဝႃႈႁိုဝ်လႃႇ ၼႆႉ ၼင်ႇၼိူဝ်ၼၼ်ႉၼႃႇ ၶိူဝ်းၵဵဝ်ႇလမ်းတူၼ်ႈမႆႉ ၵႄႈၶိုၼ်းလိတ်းၶိုၼ်းၼႆ ႁူႉမၼ်းတိုၼ်းယၢပ်ႇ ၼႆဝႃႈ ဝႃႈဝႆႉ။ တၢင်းႁၵ်ႉၵူၼ်းႁဝ်းၵေႃႈ ပေႃးလႆႈၸပ်းတိတ်းယဝ်ႉ ၸၼ်ဢဝ်ႁူဝ်ၸႂ်ၶိုၼ်းယၢပ်ႇ ၼႆၼႆႉ ဝႃႈၼႆ ဝႃႈၼႆႉ မၼ်းၵႆႉပဵၼ်မႃး ႁၵ်ႉၽၢတ်ႇယၢပ်ႇ ဢမ်ႇၸႂ်ႈဝႃႈ ဝုၼ်ၸၢင်းလၢတ်ႈ ၶဝ်ႈထိူၼ်ႇၶဝ်ႈၶိူဝ်း ဝႃႈလႆႈၵိၼ်ၼႃႇ ဢမ်ႇၸႂ်ႈၸိူင်ႉႁၢၼ်ၵေႃႈ ၶႃႈၼႆႉ လၢတ်ႈၵေႃႈ မီးလၵ်းထၢၼ်သၢၵ်ႈသေႇၵမ်းလဵဝ်။ ၵႂၢမ်းႁူဝ်ၼႆႉၵေႃႈ ၸိူင်ႉႁၢၼ်ႁွင်ႉဝႆႉၵေႃႈ တီႈတႄႉၵေႃႈ ဢေႃႈ ၼႆၶႃႈ ပွင်ႇၼေႃႈ ၵေႃႈမႃးလႆႈ မႃးႁူဝ်ၸႂ်ၼေႃႈ ႁၵ်ႉၽၢတ်ႇယၢပ်ႇၼႆ လုၵ်ႉၵႃႈၼႆႈမႃးၵမ်းလဵဝ်ၼႆႉ တီႈတူၼ်ႈၼႆႉၵမ်းလဵဝ်ၶႃႈဝႃႈၼႆ။ မႃးၼေႃႈ ႁမ်ႉမီး ႁမ်ႉမီးၵေႃႈ ယူႇၸွမ်းပီႈဢၢႆႈဝႆႉလႃႇႁမ်ႉ။ ယူႇဝႃႈလႆႈထႃႈ။ ဢေႃႈ ႁဝ်းဝႃႈ ႁဝ်းပွင်ႇၸႂ်ၵေႃႈယဝ်ႉၼေႃႈ။ ဝႃႈၼၼ်လႄႈ မုၼ်ၸၢင်းၵေႃႈ ထၢမ်ၼမ်ဝႃႈၼၼ်ၵေႃႈ ပုင်ႇမၼ်းတေမိူၼ်ၼႆၼႆၶႃႈဝႃႈၼႆ။ ပေႃးပီတေမႃးလႄႈ သင်ဝႃႈလႆႈမႃးလႄႇမႃးဢႅဝ်ႇမႃးယဵမ်ႈၼႆၵေႃႈ တေလႆႈမႃးထၢႆႇၵိုၵ်းဢဝ်ၶႃႈၼေႃႈ၊ ထၢႆႇၵိုၵ်းဝဵင်း ထၢႆႇၵိုၵ်းမွၵ်ႇၵုမ်ႇ။ ဢေႃႈၶႃႈ ႁၢင်ႈလီၵူႈမဵဝ်းႁႃႉ။ ဢၼ်ႁၢင်ႈလီၼႆႉ မီးလၵ်းၽႆးၼႆၶႃႈၼႄႇ။ လၵ်းၽႆးၼႆႉ မၼ်းႁႄႉၼႃႇၶႃႈၼႃႇ၊ သင်ဝႃႈဢွၵ်ႇလႆႈၼႆ တေၶႅမ်ႉတၢႆၼႄႇၼႃႇ။ ပေႃးထၢႆႇႁၢင်ႈဢွၵ်ႇမႃးၼႆ ၸပ်းလၵ်းၽႆးလဵဝ်ၼႃႇ။ လၵ်းၽႆး သင်ဝႃႈ ၸဝ်ႈတႃႇၼ ဢဝ်ဢွၵ်ႇပႅတ်ႈလႆႈတႄႉ ၵူၼ်းထၢႆႇႁၢင်ႈဢဝ်ၶႃႈ တေၸူမ်းၵျႃႉ။ ၸၢင်ႈႁိုဝ် ဢမ်ႇၸၢင်ႈႁဵတ်းႁိုဝ် ၼႆၶႃႈၼေႃႈ။ ဢေႃႈၶႃႈ ၶႃႈတူၺ်းၶႃႈလႄႈ။ ဢူဝ်ႈ ဢေႃႈ ဢဝ်ဢွၵ်ႇလႆႈၶႃႈ ပေႃးဢွၵ်ႇတႄႉ မၼ်းလႆႈယူႇ ဢွၵ်ႇတႄႉ ၼႆၶႃႈ ၼႆၶႃႈ ၼႆတႄႉ မႃးလႄႇ မီးၵေႃႉသွင်ၵေႃႉၵၼ်ၼေႃႈ မီးၸဝ်ႈၶူးၼႄႇ တၵႃႇၼႄႇ ၼႆၶႃႈ ပဵၼ်သႃလႃး ပဵၼ်သလွပ်ႈ လိုဝ်ႈႁိူဝ်ႉလိုဝ်ႈၸႂ်ၼႆႉ ၼႆႉ မႃးလႄႇၵၢင်ၶမ်ႈၶႃႈၼႆႉၼေႃႈ။ ဢေႃႈ တွင်းၸိုဝ်ႈၶႃႈ တွင်းၸိုဝ်ႈ။ ၶႂ်ႈၶူဝ်ဝႃႈ မၼ်းႁႆႈၼေႃႈ။ မႃးလႄႇၶမ်ႈမႃးလႃႇ ပိူၼ်ႈမႃးလႄႇၵၢင်ၼႂ် ႁၼ်မွၵ်ႇၵုမ်ႇ။ ၵတ်းဢေႃႈၼႆႉ။ ၵၢင်ၼႂ်လႄႈ ႁၼ်မွၵ်ႇၵုမ်ႇဢေႃႈ။ မႃးလႄႇၶိင်ႇၼႆႉ ဢမ်ႇႁၼ်သင်ႁႃႉ မီးတႃဝၼ်းၼႆႉဢေႃႈ။ မႃးလႄႇၼိူဝ်ၼႆႉယဝ်ႉ တေၵႂႃႇၼႆႉထႅင်ႈ ၼၼ်ႉၶႃႈ။ ၵႂႃႇတၢင်း မီးတၢင်းပုၼ်ႉ မီးႁွင်ႈၵုင်းပိၼ်းၼႃႇ ပုတ်ႉထၵႂႃႇယၢပ်ႇၼႆႉၶႃႈ တၢင်းပုၼ်ႉ မီးတၢင်းပုၼ်ႉၼၼ်ႉၼႆႉ ပုတ်ႉထၵႂႃႇယၢပ်ႇၼေႃႈ။ ပုတ်ႉထၵႂႃႇယၢပ်ႇၵေႃႈလႆႈၶႃႈ ပေႃးဝႃႈတၢင်းမၼ်းပႆႇယဝ်ႉ တိုၵ်ႉၵႂႃႇယၢပ်ႇၵႂႃႇၵႃႈလဵဝ်။ ဢွၵ်ႇယူႇတၢင်းႁူဝ်ဝဵင်းၶႃႈၼေႃႈ မီးသိုဝ်ႈမၼ်းယူႇၶႃႈၼႆႉၶႃႈၼႃႇ။ လုၵ်ႉၼႂ်းဝဵင်း လႄႈၵေႃႈ ဢွၵ်ႇၵႂႃႇ ယူႇဝၢၼ်ႈႁူဝ်ၽၢႆလူင်ၼႆၶႃႈဝႃႈ ၵႂႃႇ ဢၼ်ၼႆႉပဵၼ်တူင်ႈၼႃးၼႃႇၼေႃႈ။ ၼႆဝႃႈ သင်ဝႃႈမိူဝ်ႈၽုၵ်ႈမီးမွၵ်ႇၵုမ်ႈၼႆၵေႃႈ ၵႆႉမႃးထၢႆႇၼႄၼေႃႈ။ မိူဝ်ႈၼႆႉတႄႉ ၺႃးၽွင်းႁူဝ်ၶမ်ႈတႄႉ ႁၼ်ဝဵင်း ဢီႈဢွတ်းဢွတ်းၶႃႈၼေႃႈ။ မၼ်းၸၢင်ႈၸၼ်ၼႃႇ ၵႅမ်ႇမရႃႇၼႆႉ သင်ဝႃႈၸၢင်ႈၸၼ် ၸၢင်ႈသုမ်းၼႆတႄႉ မုၼ်ၸၢင်းၵေႃႈ တေသုမ်းၼႄပၼ်ၶႃႈ ၼႆတႄႉ ၸၢင်ႈသုမ်း။ ၼၼ်ႉပုၼ်ႉၼႃႇ မီးၽြႃးၼႃႇ ပဵၼ်ၽြႃး ၽြႃးမၼ်းၸႂ်ႈၵွင်းမူး ၵွင်းမူးၽယႃးၵူင်းၼႆဝႃႈၼႆႉ ၵေႃႈပဵၼ်ၽြႃးၵွင်းမူးမၢၼ်ႈ မၼ်းၸႂ်ႈၵွင်းမူးႁဝ်း ၵွင်းမူးႁဝ်းၵေႃႈ မီးယူႇသုင်ၵူၺ်း လဵၵ်ႉလဵၵ်ႉၵူၺ်းဝႃႈ မၼ်းၶႂ်ႈမျၢတ်ႈဝႆႉသူၼႆႉ ၽႂ်ယႃႉၵေႃႈဢမ်ႇလႆႈႁႃႉၼႃႇ ၽူႈၶဵၼ်ယႃႉဢမ်ႇပႆႇလႆႈ။ သင်ဝႃႈလႆႈၶဝ်ႈဝဵင်းမႃးၼႆ ၶိုၼ်ႈၶဝ်ဝႆႈ မၼ်းမီးၼိူဝ်ၼၼ်ႉၼႆႁႃႉ ဢၼ်မီးတၢင်းၼႃႈသူယႂ်ႇၼႆႉၶႃႈၼႃႇ ပုၼ်ႉႁႃႉၼႃႇ။ ၽႂ်ဢၼ်ၽြႃး ဢၼ်ၵွင်းမူး ပိူၼ်ႈမႃးတႄႇတင်ႈဝႆႉ ႁူဝ်ပၢၵ်ႇပီၶႃႈယဝ်ႉ။ မၢၼ်ႈယႃႉၵေႃႈဢမ်ႇလႆႈ ဢဝ်ၵႃးမႅၵ်ႉၶူဝ်းဝူၵ်းပႅတ်ႈၵေႃႈဢမ်ႇလႆႈၶႃႈၼေႃႈ။ ၵူၺ်းဝႃႈ ပူၼ်ႉမႃးႁိုင်မႃး သိုပ်ႇပိုၼ်းတႄႉ တၢင်းပုၼ်ႉၼႃႇ မီးလွႆဝေႃႇမႃႉၼႆၶႃႈၼႃႇ။ ၼၼ်ႉလႄႈ ပဵၼ်သိုၵ်းတၢင်ႇၸၢဝ်းၶိူဝ်းၶဝ်ယူႇဝႆႉၶႃႈၼေႃႈ။ ဢၼ်ၼႆႉ ၶိုၼ်ႈၵႂႃႇဢမ်ႇလႆႈၶႃႈ လႆႈယွၼ်း ၶႂၢင်ႉႁႅင်းၵႆၶိုၼ်ႈလႆႈ ယွၼ်းဢၼုၺၢတ်ႈႁႄ ၵႂၢင်ႈပုၼ်ႉႁႃႉ ပဵၼ်ၼွင်ၼၢင်းယေးသႅင်ၵေႃႇၼႃႇ ၼၢင်းပုၼ်ႉႁႃႉ လႆႈဢွၵ်ႇဝဵင်း ပေႃးၶဝ်ႈဝဵင်းမႃးၵေႃႈ လႄႇသၢႆႉ လႄႇၶႂႃၵႂႃႇလႄႈ မၼ်းၵႂႃႇ တေမီးပၢႆႉမၼ်းလၢတ်ႈၶႃႈၼေႃႈ။ ဢၼ်ၼႆႉၵေႃႈ သပ်းလႅင်းၼႄ ၶၢဝ်ႇၶၢဝ်ႇဢၼ်ၵူၺ်း လႆႈလူင်းလၢႆးလဢဵတ်ႇမၼ်းတႄႉတႄႉ။ ၶႂ်ႈၶူးဝႃႈၼႃႇ ယႃႇယွင်ႈလဵၵ်ႉလၢႆ ၵမ်းဢႅဝ်ၵွႆၼႃႇ။ ၵႂႃႇပၢႆႈၵႃႈႁိူၼ်းၼႃႇ ၵႂႃႇလႃႈ။ ၸၵႃႇၺႃးမႃးႁပ်ႉႁဝ်းၼေႃႈ။ ၼၼ်ႉ ၸုၵ်းပုၼ်ႉႁႃႉ တွမ်ပဵင်း ပေႃႈထဝ်ႈ ၼၼ်ႉၶႅၼ်းၼၢဝ်။ ဢႅဝ်ၸွမ်းပဵၼ်သင်ၵူၺ်း။ ဢဝ်လႆႈၶႃႈ လႆႈၶႃႈ ဢမ်ႇယွင်ႈၼၵ်းလႆႈယဝ်ႉ။ ဢႅဝ်ၶႃႈဢမ်ႇလီ။ တူၺ်းသၽႃႇဝၵႂႃႇၸိူင်ႉၼႆၵွၼ်ႇႁႃႉ။ ၶိုၵ်ႉမႅင်းၶဝ်ၼႃႇ ပေႃးယူႇၼႆ တူၺ်းၵႂႃႇတႄႉ တူၺ်းၼႂ်းၵႅမ်ႇမရႃႇတႄႉ ႁၢင်ႈလီၵျႃႉၶႃႈၼႆႉ။ တူၺ်းၵႂႃႇလႄႈ ၼႆႉၶႃႈလႃႈ။ ၼၼ်ႉၼႃႇ။ ၶႃႈ။ ၼႆႉပဵၼ်သိူဝ်ႈဝူင်းမႅတ်ႉတႃႇၶဝ်ၼႆႉလႄႈ ဝူင်းၼႆႉ ဝူင်းဢဝ်ငိုၼ်း ဝူင်းၼႆႉ ၸိုဝ်ႈဝူင်းပၼ်ငိုၼ်းၵၼ်လႄႈ ဝူင်းမႅတ်ႉတႃႇလႄႈ ဝူင်းဢဝ်ငိုၼ်း ပေႃးမိုဝ်းမႅတ်ႉတႃႇ ႁၢမ်ႈပၼ်ငိုၼ်း။ ၼႆႉၼႃႇ ယေးငိုၼ်းဝူင်းမႅတ်ႉတႃႇ ၸိုင်ႈတႆးၼႆႉၶႃႈၼႃႇ။ သိူဝ်ႈၼႆႉ ႁၢမ်ႈလႆႈသိုဝ်ႉဢဝ်ထႅင်ႈၼႆႉ ပၼ်လၢႆႁႃႉၼႆႉ ၸိုင်ႈႁိုဝ်တၵႃႇ။ ၸဝ်ႈ။ ၽိုၼ်ငၢၼ်းႁိုဝ်။ 11,000 ဢႃႈ။ 11,000။ ဢေႃႈ။ ဢလႃႇ လူဝ်ႇၵျၢမ်း ၼႆႉ မီးၵူၼ်းၶီႇတပဵင်း ၶီႇၶိုၼ်ႈလွႆမႃးၼႆႉ ဢၢႆႈၼွင်ႉၼႆႉ ၶီႇမႃးၵူႈဝၼ်း ၼွင်ႉၼႆႉ ဢၢႆႈၼွင်ႉၼႆႉ။ ဢေႃႈ။ မိူၼ်ႁိုဝ်ၼွင်ႉ မႃးၶီႇမႃးႁိုဝ်ႁႃႉ။ ဢေႃႈ။ ဢေႃႈ ႁႃႉ ၵေႃႉမႂ်ႇမႃးၼႆႉ မိူဝ်ႈၼႆႉ တိုၵ်ႉမႃးၵေႃႉလဵဝ်ၼႆႉ။ မႃးဢေႃႈ မီးၵႃႈတႆး။ ဢေႃႈ လိူဝ်ၶီႇမႃး ပႆႇႁွတ်ႈၼေႃႈ။ ဢေႃႈ ၵျႃႉ မႃးဢေႃႈ မီးၵႃႈတီႈပုင်းၼႆႉ မႃးၵႃႈ။ မုင်ႈမိူင်းဢၼ်ဝႃႈၼႆႉၵေႃႈ တေမီး ၵႃႈႁူဝ်ၶမ်ႈၵေႃႈ တေမီးတၵႃႇၶီႇတပဵင်းၶိုၼ်ႈမႃးၶႃႈၼေႃႈ။ တေမီးယူႇၵူႈဝၼ်းၼႃႇ ဝၼ်းသၢမ်သီႇၵေႃႉ။ ၼႆႉၵေႃႈ ထႅင်ႈၵေႃႉၼေႃႈ မီးမွၵ်ႈႁႃႈၵေႃႉၼႆႉ ႁၼ်ၵူႈၶမ်ႈတႄႉ။ ဢၼ်ၼႆႉၵေႃႈ ထႅင်ႈၵေႃႉၼႃႇ မႃးၵႆႉလႆႈႁၼ်ဢဝ်ၵေႃႉၼႃႇ ထႅင်ႈၵေႃႉ ၼႆႉ လႆႈထူဝ်းမႃးယူႇၼႆႉ။ ဢေႃႈ ႁႂ်ႈၼၼ်ႁႃႉ။ ဢေႃႈ ယူႇထူဝ်းမႃးၼႆႉၵႃႈ။ ၵမ်းပႆတူၺ်းတၢင်းၼွၵ်ႈ မီးထႅင်ႈသွင်ၵေႃႉၼႆဝႃႈ တၢင်းလင်ၼႆႉ ႁွတ်ႈလႄႈ တႄႉဢမ်ႇႁူႉ။ ၶၢင်ႈ ဢေႃႈ ၼႆႉၵေႃႈ ထႅင်ႈၵေႃႉၼေႃႈ ၶီႇတပဵင်းၶိုၼ်ႈမႃး ဢၼ်ၼႆႉၵေႃႈ ဢူဝ်ႈ မိူၼ်ႁိုဝ်မိူဝ်ႈၼႆႉ ႁႅင်းပႆႇသဵင်ႈဢႃႈၼေႃႈ။ ပႆႇသဵင်ႈၶႃႈ။ ၵႂႃႇလွႆးလွႆး ၶိုၼ်ႈမိူဝ်း ၶိုၼ်ႈမိူဝ်း ၶိုၼ်ႈမိူဝ်းလွႆးလွႆး။ ဢူဝ်ႈ ၼႆၶႃႈ တေႃႇတေႃႇႁႃႉၼႆႉ ၶီႇၶိုၼ်ႈမႃးၼႆႉ မူႇၸၢမ်း ၶီႇၶိုၼ်ႈမႃးလႆႈယူႇႁႃႉၼႆႉ ႁဝ်းသွင်ၵေႃႉ ပႆၶိုၼ်ႈမႃး ဢဝ်ၶႅၼ်ႁဝ်းၼႆႉ ဢဝ်ၸႂ်ၶီႇတပဵင်းၼႆႉ ဢမ်ႇလႆႈႁႃႉ ၶီႇၶိုၼ်ႈမႃးလႄႈ တၢႆဢႃႈ။ ပေႃးမၢၵ်ႇပွၵ်ႈၵေႃႈ ဢၢႆႈသူင်ႇၶၢတ်ႇ ၼၼ်ႉၼႆႉ မီးသွင်လၢႆး။ ဢဝ် ၵေႃႈ ႁွႆႈလူင်းၶိုၼ်းၼေႃႈၶႃႈၼေႃႈ။ ၶီႇသပဵင်းၶိုၼ်ႈမႃးထႅင်ႈလမ်းၵွၼ်ႇၼႆၶႃႈၼေႃႈ။ ၼႆႉ တႄႉၶီႇၵူႈၶမ်ႈၵွၼ်ႇၼႆႉ ၼႆႉၵေႃႈ တေႃႇၶျေႃႉပိူၼ်ႈၵွၼ်ႇၼႆႉ ဢသၢၵ်ႈယႂ်ႇဢႃႉ ပိူၼ်ႈၼႆႉ ၼႃႇၼေႃႈ။ ၵႃႈလႆႈၶီႇ ၵႃႈလႆႈပၢႆးယူႇလီလူးၼၼ်ႉၼႃႇ။ ၸဝ်ႈၽူႈမႃး ၶိုၼ်ႈမႃးၶႃႈမႃးၼႃႇ။ ၼႃႇ ၼႆႉ ဢသၢၵ်ႈ 40-50 ႁၼ်ႉၼႃႇ တေၶီႇသပဵင်းလႆႈၶိုၼ်ႈလွႆလႆႈၼႆႉ ၵျၢဝ်ႇႁႃႉ။ ၼႆႉ ပေႃးထွၼ်ႁဝ်းမႃးတွင်ႈထၢမ် မိူဝ်ႈၵၢင်ၼႂ်ၼေႃႈ ၵၢင်ၶမ်ႈၵေႃႈ ပႆဢွၵ်ႇႁႅင်းၼႆဝႃႈၼႃႇ။ ၶႃႈ တႄႉပေႃးတၵႃႇပႆၼႃႇ ၶႅၼ်းၼႃႇ ပႆတီႈၼႃႇ။ ဢေႃႈ မိူဝ်ႈၽုၵ်ႈၼႃႈ တၵႃႇၼႃႈ ၶၢင်ႈၵႂႃႇဢဝ် ယင်းမႃးတွၼ်ႈတၵႃႇၼႃႈ။ ဢေႃႈၶႃႈ။ ၶႃႈ ၼႆႉပဵၼ်ၼမ်ႉမႄႈယႃႈ ၼမ်ႉမၢၵ်ႇတႃသိူဝ်ၼႆႉ ၵိၼ်မၼ်းပေႃးတၢႆၽၢၵ်ႇၼႆႉ မၼ်း ႁဝ်းၵိၼ်ပၼ်ပုင်မၢၼ်ႇ ၵိၼ်ဝၼ်းသၢမ်ပွၵ်ႈ ၵိၼ်လွၼ်ႉၼမ်ႉ။ ဢေႃႈ ဢဝ်ၼႆႉၼိုင်ႈ ၽႃႈႁူမ်ႇႁႂ်ႈႁဝ်းသႂ်ႇလွၼ်ႉၼမ်ႉ ၼိုင်ႈၵွၵ်း ၼႆၶႃႈၼႃႇ။ ပေႃးမီးၼမ်ႉၽိုင်ႈၶဝ်ၶႅၼ်းလီဢေႃႈ။ ဢေႃႈ သႂ်ႇလွၼ်ႉၼမ်ႉၽိုင်ႈၶႅၼ်းတိူဝ်ႉလီၼႃႇ။ ဢေႃႈ လႆႈဝၼ်းသၢမ်ပွၵ်ႈ ၼွၼ်းလုၵ်ႉပွၵ်ႈ ၵၢင်ဝၼ်းပွၵ်ႈ တေၼွၼ်းပွၵ်ႈ ၼႆၶႃႈၼႃႇ။ ဢေႃႈၶႃႈ ၵိၼ်ပၼ်ႁႃႉ။ ပေႃႈထဝ်ႈၵူၼ်းၵဵင်းတွင်းဢမ်ႇလႅဝ်ၼေႃႈ။ ဢေႃႈ ၵဵင်းတွင်းဢမ်ႇ တႄႉဢမ်ႇပၢႆႈလူင်းမႃးယူႇၼႆႉ။ မႃးယူႇမိူင်းၼႆႉလၢႆပီလႃႇ။ ႁိုင်ၼႃႇ ၸႃႉ။ ၵူၼ်းထဝ်ႈၵေႃႈ လုၵ်ႉၵၼ်ၼႆႉ။ ၵူၼ်းထဝ်ႈၸၢႆးၼႃႇ။ ထဝ်ႈယိင်းဢမ်ႇလုၵ်ႉၵဵင်းတွင်း။ ပီႈၼွင်ႉမီးလၢႆၵေႃႉဝႃႈ ထဝ်ႈၼႆႉ။ ၶႃႈ။ ၵေႃႈလႄႈၶႃႈ သွင်ၵေႃႉယဝ်ႉဢႃႈ။ သွင်ၵေႃႉၼေႃႈ။ မီးလၢႆတၢင်းၵေႃႉဢႃႈ။ ၵေႃႈမီးၼႂ်းဝဵင်းႁဝ်းၼႆႉ။ ဢေႃႈ ၼွင်ႉၼႆႉ ပီႈ ပဵၼ်ပီႈၼၢင်း။ ပဵၼ်ပီႈၼၢင်း။ မႃးၸွႆႈမႃးထႅမ်။ ၵေႃႈ မႃးၸွႆႈမႃးထႅမ်မူတ်းၼႆႉ။ မႃးလႆႈၼေႃႈ။ မၼ်းထဝ်ႈလႆႈၼေႃႈ။ လုၵ်ႈလၢၼ်ၼႆႉၼေႃႈ မႃးၸွႆႈပေႃႈထဝ်ႈ။ လုၵ်ႈလၢၼ်ၼႆႉ ဝၢင်းပေႃးႁိုင်ၼၢၼ်းၼၢၼ်းၼႃႇ ၵႃႈဝႃႈၼၼ်ႉ။ ၼိုင်ႈလိူၼ်ၼိုင်ႈပွၵ်ႈ။ ၼိုင်ႈဝူင်ႈၼိုင်ႈပွၵ်ႈ။ ၵမ်ႈၼမ် ဢဝ်ယၢင်ႇမႃးၸွႆႈပေႃႈထဝ်ႈလႃႇ။ ဝၢင်းပေႃးၵေႃႈ ၼမ်ႉမၼ်းၼေႃႈ ၶႃႈသိုဝ်ႉၵိၼ်ၵူၺ်း။ ပေႃႈထဝ်ႈဢမ်ႇႁဵတ်းၵၢၼ်လႄႈ ဢဝ်ငိုၼ်းၵႃႈလႂ်မႃးသိုဝ်ႉလႃႇၶႃႈ။ ၶႃႈ ၶွင်ၶႃႈမီးဝႆႉၽွင်ႈၵႂႃႇ။ မီးဝႆႉၽွင်ႈၼေႃႈ။ ဢၼ်သိမ်းဝႆႉၼေႃႈ။ ဢမ်ႇၶႂ်ႈၵိၼ်ၼေႃႈ မၼ်းၸႃႉ သိုဝ်ႉၵိၼ်သိုဝ်ႉၸမ်ႉလႄႈၼႆႉ။ ၶၢႆယၢင်ႇဢႃႈ မၼ်းၵိုတ်းဝႆႉၼႄႇ။ ၶႃႈ။ ဢဝ်ပေႃးပၼ်ၵၼ် မႃးၵၼ်တေႃႇၼႆႉ။ ဢေႃႈ ၶႃႈယူႇ ၶၢႆလိၼ် ၶၢႆၼႃးဝႆႉၼႃႇ။ ဢဝ်ၶီႈၼႆႉ ပၼ်မႃးၵၼ်တေႃႇ ၼွၼ်းၵျွင်းႁၼ်ႉၼႃႇ။ ပၼ်မႃးၵၼ်တေႃႇ ၵဵပ်းဝႆႉဢႃႈ။ ၵဵပ်းဝႆႉ။ လုၵ်ႈလၢင်းၼႂ်းမိူင်းထႆးၼၼ်ႉ မီးၼႄႇ။ မီးဢႃႈ။ မီးမိူင်းၼႆႉၼေႃႈ။ မီးမိူင်းၼႆႉ။ ၵိၼ်ယူႇႁႃႉ လဵဝ်ၼႆႉ ဝၼ်းၼႆႉ။ ၵိၼ်ဢႃႈ ၵိၼ်ယူႇ။ ယင်းယူႇၸႃႉ။ ၶွင်ပိူၼ်ႈၼၼ်ႉ လႆႈမႃးလဵင်ႉ ဢေႃႈ ဝၼ်းၼေႃႈ။ ၼၼ်ႉၼႃႇ။ ဝူင်ႈႁႃႈလိူၼ်ၼႆႉၼႄႇၼေႃႈ။ ဢေႃႈ ၼၼ်ႉၼႃႇ။ ၵမ်ႈၼမ်ပဵၼ်လၢၼ်ၼႆႉၼေႃႈ ဢမ်ႇၸႂ်ႈလုၵ်ႈၶွင်ၼေႃႈ။ တႄႉမႃးလဵင်ႉၼႆႉၵေႃႈ ဢမ်ႇၸႂ်ႈဝႃႈ မႃးလဵင်ႉ ဢမ်ႇၸႂ်ႈဝႃႈ ဝၢင်းပိူၼ်ႈ ပိူၼ်ႈၸၢင်ႈ ဢဝ်ပိူၼ်ႈဝႃႈ။ ဢေႃႈ ပိူၼ်ႈဝႃႈၼၼ်ႉၼႃႇ။ ၵမ်ႈၸႂ်ၵေႃႈဝႃႈၼၼ်ႉ။ မႃးလဵင်ႉၼႆႉ မႃးၼႅတ်ႈႁဵတ်းၵေႃႉ မႃးၸႂ်ႈ မႃးသင်ႇ မႃးထၢမ်ၼႆႉ မီးယူႇၼႃႇ။ ႁိုင်ၼၼ်ႉ မိူင်းပွၵ်ႈႁႃႉ။ လိူၼ်လၢႆပွၵ်ႈ။ လိူၼ်ၼိုင်ႈပွၵ်ႈဢႃႈ။ လိူၼ်ၼိုင်ႈပွၵ်ႈၼေႃႈ။ ၼႃႈႁိူၼ်းၼေႃႈ ၼႂ်းမုၼ်းၼႆႉ ပိူၼ်ႈတဵမ်ထူၼ်ႈယူႇၼႃႇ။ ဢေႃႈ တဵမ်ထူၼ်ႈၼေႃႈ မုၼ်းတႄႉ။ ၵေႃႈႁႂ်ႈမႃးလဵင်ႉၵူႈဝၼ်းၼႆႉ ဢမ်ႇပဵၼ်လႆႈယူႇ။ ႁႃႉ။ ၵေႃႈႁႂ်ႈမႃးလဵင်ႉၵူႈဝၼ်းၼႆႉ ဢမ်ႇ ဢေႃႈ ၵေႃႈဢမ်ႇပဵၼ်ၼႃႇ။ ပေႃးထဝ်ႈမီးပၢႆးယူႇလီ ယင်းၽွင်ႈဢႃႈ ဢၼ်ယူႇလီၼႃႇ။ မၢင်ပွၵ်ႈၵေႃႈ မႃးတွင်ႉႁႃၼိုင်ႈၸၢင်ႈ ၸဵပ်း။ ဢဝ်ပေႃးၵႂႃႇ မႃးၸဵဝ်းၵူၼ်းမဝ်းၵေႃႈ လူဝ်ႇလူဝ်ႇ မႄႈမဝ်းဝႃႈ။ ဢဝ်ပေႃးၵေႃႈ ၶဝ်လုၵ်ႉမႃး ၶဝ်မွၵ်ႇ ႁႂ်ႈမႃးတင်ႈမႆႈ ၵိၼ်ယႃႈ ၶဝ်ဝႃႈၼၼ်။ ဢသၢၵ်ႈၵႃႈၼိူဝ်လႃႇ ဝီႈၼႆႉ။ 70 ပၢႆဝႃႈ။ 70 ပၢႆၼေႃႈ။ ဢဝ်ပေႃးႁႂ်ႈမီးလူမ်းၸႂ်ၵပ်းၶဝ်ၼၼ်ႉ။ ၵၢၼ်ၼႆႉ ဢမ်ႇႁဵတ်းလႄႈၼေႃႈ ပေႃႈထဝ်ႈၼေႃႈ။ ဢမ်ႇႁဵတ်းလႄႈ ပေႃးဢမ်ႇၸၢင်ႈ။ လႆႈမွင်းပိူၼ်ႈမႃးလဵင်ႉၼႆႉၼႃႇ။ ၼၼ်ႉၼႃႇ။ တူဝ်ပေႃးတဵင်ႈလႄႈ မႃးလိုဝ်ႈ တူဝ်ၸွမ်းၵႂႃႇထိုင်ၵၼ်ၼေႃႈ။ မၢင်ပွၵ်ႈၼႆႉ ဢၼ်ၽၢႆႇၵမ်ႉထႅမ်ၸိူင်ႉႁဝ်းဢုၼ်ႇၸၢင်ႈၼႆႉၵေႃႈ တေလႆႈထၢမ်ႁႂ်ႈတႅတ်ႈတေႃးၵွၼ်ႇၼႃႇ။ ဢေႃႈ။ ဝႃႈ တွင်ႈလုၵ်ႈလၢၼ်လဵင်ႉၼႆၼႆ ၵမ်းပေႃးလုၵ်ႈလၢၼ်လဵင်ႉ ပေႃးႁဝ်းမႃးၼႆ မႃးၸွႆႈၼႆ ၵမ်းလုၵ်ႈလၢၼ်ၼႆဝႃႈ ႁဝ်းလဵင်ႉလူလူး။ ဢေႃႈ ဢၼ်ၼၼ်ႉ ၵေႃႈ ၶႃႈလၢတ်ႈ မိူၼ်ၸိူင်ႉၶႃႈလၢတ်ႈ ၵမ်း ႁဝ်းလဵင်ႉလူပေႃႈထဝ်ႈလူး ၼႆ ၵမ်းဢႃႈ ၵမ်းတေမၼ်း ပေႃးၸႂ်ၵေႃႈမီးၼႃႇၼႃႇ။ ဢေႃႈ ၸႂ်ႈ။ မၼ်းၸၢင်ႈပဵၼ်လႆႈၼႃႇၼေႃႈ။ သင်ဝႃႈလဵင်ႉလူၼႆၵေႃႈ လဵင်ႉလူ လဵင်ႉလူၼႆၵေႃႈ လဵင်ႉလူၼႃႇၼႃႇ။ ဢဝ်သိုဝ်ႈသိုဝ်ႈၼႃႇၼႃႇ။ မၼ်းၵႆႉၺႃး ဝၢင်းပေႃးႁဝ်း ၼၼ်ႉၼႃႇ ၸွႆႈထႅမ်ပၼ်ႁႅဝ်ၵေႃႈ မႄႈႁဝ်းသူင်ႇမိူဝ်းၵူႈလိူၼ်လူး ႁဝ်းလဵင်ႉလူး ၼႆၼႃႇၼႃႇ။ ၸႂ်ႈ။ ပေႃႈဢမ်ႇၵႂႃႇဝႃႈၼၼ်ၼႃႇ မႄႈဢမ်ႇၵႂႃႇဝႃႈၼၼ်ၼႃႇ ၼႆ ႁဝ်းၵႆႉၺႃး။ မုၼ်ၸၢင်းၵႆႉၺႃး။ ပေႃးဢမ်ႇမႃးထၢမ်တႅတ်ႈတေႃးတူၺ်းတၢင်းၼႆ ဢမ်ႇလႆႈ။ ၸႂ်ႈ။ ၵမ်းႁမ်ႉ ဢဝ်လုၵ်ႈလၢင်းၽိတ်းၵၼ် ဢဝ်ပီႈၼွင်ႉၽိတ်းၵၼ် ၼႆႉ ပၼ်ႁႃလူင်ႁဝ်း ဝႃႈပေႃးၼႃႇ လႆႈမႃးတွင်ႈထၢမ်ႁႂ်ႈတၢင်းဝႃႈ ပေႃႈထဝ်ႈတုၵ်ႉၶတႄႉႁႃႉ မီးၵူၼ်းလဵင်ႉလူပေႃႈထဝ်ႈတႄႉႁႃႉ ပေႃးဢမ်ႇမီးၵေႃႈဢမ်ႇမီး လၢတ်ႈသိုဝ်ႈသိုဝ်ႈ ပေႃးမီးၵေႃႈမီး ၶႃႈတဵမ်ထူၼ်ႈ ဝုၼ်ၸၢင်းဢိူၺ်း လူဝ်ႇယၢင်ႇမႃးၸွႆႈထႅမ် ၼႆၵေႃႈလၢတ်ႈသိုဝ်ႈသိုဝ်ႈ ဢမ်ႇၸႂ်ႈႁဝ်းဝႃႈ ႁဝ်းလၢတ်ႈၼႄပုင်ပႅၵ်ႇၼႃႇ ပေႃးဝႃႈ ၽိတ်းႁဝ်းၶိုၼ်းၵေႃႈ ၶႃႈတႄႉ ဢမ်ႇပေႃးတဵမ်ထူၼ်ႈ ဝုၼ်ၸၢင်းဢိူၺ်း မၢင်ပွၵ်ႈၵေႃႈ လုၵ်ႈလၢၼ်မႃးႁႄ ပေႃးၶဝ်တၼ်းၵေႃႈ ၶဝ်မႃးႁႄ လိူၼ်ႁႃႈပွၵ်ႈႁႃႉ သွင်ပွၵ်ႈႁႃႉ မၢင်ပွၵ်ႈၵေႃႈ ႁၢႆသႅပ်ႇမႃးၼႆ ဢၼ်ႁဝ်းၸွႆႈလိူဝ်ၵေႃႈ မီးၼႆႉ မီးၼႆႉႁႃႉ ၼႆ ပေႃးထၢမ်ဝႃႈ တုၵ်ႉၶၵိၼ်ႁူႉႁႃႉ ၼႆၵေႃႈ ၵိၼ်ဢေႃႈ ဝုၼ်ၸၢင်းၶႃႈ ၼႆၵေႃႈ လၢတ်ႈပၼ်ၸိူင်ႉၼႆၵေႃႈ ဢၼ်ၼၼ်ႉတႄႉ ႁဝ်းထုၵ်ႇၸွႆႈထႅမ် ႁဝ်းၵေႃႈ ၸွႆႈထႅမ်လႆႈၼႃႇ ၼၼ်ႉၼႃႇ မီးပၼ်ႁႃ တႄႉၵူၺ်းၵႃႈ ဝၢင်းၵေႃႉဝၢင်းတီႈၼႆႉ မၼ်းဝႃႈၸိူင်ႉၼၼ် မၼ်းလၢတ်ႈႁဝ်းသိုဝ်ႈ မၼ်းလၢတ်ႈႁဝ်းသိုဝ်ႈ မၢင်ၵေႃႉ လုၵ်ႈလၢၼ်မိူဝ်းလဵင်ႉၼုၼ်ႉၼေႃႈ ပိူၼ်ႈသူင်ႇပၼ်ၵူႈလိူၼ် ၸိူင်ႉမိူင်းထႆးၼႆႉၵေႃႈ မၢင်ၵေႃႉၵေႃႈ သူင်ႇပၼ်ၵူႈလိူၼ် ၵူႈလိူၼ် ပေႃးမႃးၺႃးႁဝ်းမႃး လုၵ်ႈယူႇမိူင်းထႆး သူင်ႇမႃးပွၵ်ႈ လဵင်ႉမႃးပွၵ်ႈႁႄႉၼႃႇ ၵမ်းၼႆႉ ပေႃးလုၵ်ႈလၢၼ်ႁၼ်ၶိုၼ်းဢဝ်ၵေႃႈ ၵွႆၽီၶႃႈလႃႈ ဢႃႇလႃႇ ၵွႆၽီၶႃႈပႃး ပၢႆဝႃႈ ပွတ်ႇဢၼ်ၵူၼ်းလၢၼ်ၵွၼ်ႇၼေႃႈ ႁဝ်းသူင်ႇမိူဝ်းၵူႈလိူၼ်မေႃႈ ႁမ်ႉဝႃႈၼၼ် ႁင်းႁဝ်းမေႃႈ ၵႂႃႇပႅတ်ႉဝုၼ်ၸၢင်း ၸိူင်ႉၼၼ်ဝႃႈၼၼ် ၼႆႉပၼ်ႁႃလူင်ၵေႃႈ ၼၼ်ႉၼႃႇ ပေႃးလၢတ်ႈၵၼ်သိုဝ်ႈသိုဝ်ႈတႄႉ မီးပၼ်ႁႃ ထုၵ်ႇလီၸွႆႈလိူဝ် ႁဝ်းၸွႆႈလိူဝ်လႆႈ ပေႃႈထဝ်ႈၼႃႇ ဢေႃႈၶႃႈ သင်ဝႃႈမီးၽႂ်လဵင်ႉလူတႄႉ မီးၽႂ်ၸွႆႈၵမ်ႉထႅမ်တႄႉၼႆ ႁဝ်းလႆႈ ႁဝ်းၸွႆႈၵမ်ႉထႅမ်လႆႈ ပေႃးၼၼ်ၵေႃႈ ပေႃးၶႃႈတၼ်းၵေႃႈ ၶႃႈၵႆႉသိုဝ်ႉၶဝ်ႈသၢၼ်မႃးလူႇပေႃႈထဝ်ႈဝႆႉဢိတ်းၼႃႇ ဢၼ်ႁိုင်ပွင်ပဵၼ်လႆႈၼႃႇ ပေႃႈထဝ်ႈၼႃႇ သႃႇထု သႃႇထု ပေႃႈထဝ်ႈၼႃႇ ယွၼ်းသူးႁႂ်ႈပေႃႈထဝ်ႈယူႇလီၵိၼ်ဝၢၼ်ၼႃႇ ဢေႃႈၶႃႈ ႁႂ်ႈမီးပၢႆးယူႇလီၶိုၵ်ႉတွၼ်းႁႂ်ႈၵဝ်ႇ ယဝ်ႉၵေႃႈ ဢၼ်တၢင်း ဢၼ်ၶႃႈယွၼ်းသူးပၼ်ပေႃႈထဝ်ႈလႆႈ မၼ်းတဵမ်ထူၼ်ႈ ပေႃးပေႃႈထဝ်ႈဢမ်ႇႁဵတ်းၵူၺ်း ၶႃႈၵႆႉယွၼ်းသူးပၼ်ပေႃႈထဝ်ႈယူႇလီၵိၼ်ဝၢၼ် ၵူႈၸူဝ်ႈမွင်းၵေႃႈယဝ်ႉ ပေႃးပေႃႈထဝ်ႈဢမ်ႇပႆၵူၺ်း ဢမ်ႇၵႂႃႇၵူၺ်း ဢမ်ႇၵျၢင်ႉၵူၺ်းၼၼ်ႉလႄႈ မၼ်းၵေႃႈဢမ်ႇယူႇလီၶိုၼ်ႈမႃး ပေႃႈထဝ်ႈၵေႃႈလူဝ်ႇပႆ ဢွၵ်ႇႁႅင်းဢဝ်ၵူၺ်းၽွင်ႈႁႄ ပေႃးတၼ်းၵေႃႈပႆမႅင်ႇႁႄ ယႃႇပေႃးယူႇၼိုင်ဢႃႈ ယႃႇပေႃးယူႇလၢႆၼႃႇ မႃးပွၵ်ႈဝႃႈ ပေႃးမိူဝ်းဝဵင်း မီးၽႂ်မိူဝ်းႁၢင်ႈ ပႆ မိူဝ်းၵႂႃႇၽႅဝ်ၶဝ်လူင် ပေႃးလိုဝ်ႈ ၵမ်းၽွင်ႈ ပႅတ်ႇမိူဝ်းၸွမ်းၶႃႈ ၵမ်းၼႆႉ ဢမ်ႇပေႃးလႆႈ ဢဝ်မိူဝ်းၸွမ်းၵူၼ်းလူတ်ႉ ပေႃးလႆႈၶႃႈဝႃႈ ၵေႃႈမႃး ပႆလူင်းမႃး ပေႃးၶီႇလူတ်ႉလႄႈ ၼၼ်ႉၼေႃႈ။ ၸိူင်ႉႁိုဝ် ၶၢင်ႇၵႆႉဢဝ်ၶဝ်ႈသၢၼ်ၼၼ်ႉ ႁဵတ်းထူင်ႁႃႉ ၽႃႉမီႇ ၼမ်ႉမၼ်း မၢၵ်ႇၶိူဝ်သူမ်ႈ ၼၼ်ႉၼႃႇၼႃႇ ဢၼ်ၶႃႈပွင်ပဵၼ်လႆႈ တႃႇတေမႃးၸွႆႈလိူဝ် ပေႃႈထဝ်ႈၼၼ်ႉၼႃႇ ၽႃႈႁူမ်ႇ ၽႃႈၵွပ်ႉ ၽႃႈဝႆႉ မီးယူႇၼႄႇ။ မီးယူႇၼေႃႈ တမ်းၵတ်းၼေႃႈ ဢၼ်ၶိုၼ်းၼႆႉၼေႃႈ ပေႃးၵတ်းမီးယူႇၼေႃႈ ပေႃးမီးၸိူင်ႉၼၼ်ၵေႃႈ တေၸွႆႈထႅမ်မၼ်း လိူင်ႈၵိၼ်ၼႆႉၼႃႇ ၶုၼ်ၸၢင်ႈၵႆႉ ဢၼ်လႂ်ပွင်ပဵၼ်သိုဝ်ႉလႆႈၵေႃႈ ၶုၼ်ၸၢင်ႈၵႆႉသိုဝ်ႉမႃး တွၼ်ႈပေႃႈထဝ်ႈ လူႇပေႃႈထဝ်ႈၼႃႇ ဢေႃႈၶႃႈ ၸွမ်းပေႃႈထဝ်ႈၵႆႉမိူဝ်းၼၼ်ႉၵေႃႈ ဢေႃႈၶႃႈ တၢင်းၼိူဝ်ႁေႃ မီးၵူၼ်းတၢႆၽၢၵ်ႇၽႅင်းၵွင်ႈၼႆဝႃႈ ၶႂ်ႈၵႂႃႇတူၺ်း တၢင်းၼႂ်းသူၼ်ၼၼ်ႉၼႆႉ တၢင်းၼႂ်းသူၼ်ၼၼ်ႉ တၢင်းၵျွင်းၼႃႇ ၶႂ်ႈၵႂႃႇတူၺ်းထႅင်ႈၵေႃႉ မီးယူႇ ပိူၼ်ႈလၢတ်ႈမႃး ဢၼ်ၼႆႉ ပေႃႈထဝ်ႈၵေႃႈ ပိူၼ်ႈၵေႃႈလၢတ်ႈၶႃႈမႃးၵႂႃႇဝႃႈ ၵိၼ်းၼႃႇၼႆႉ မီးႁိမ်းလႅၼ်ဝၢၼ်ႈၵွင်ႈၼႆႉ ၵႂႃႇတူၺ်းပၼ်ႁူႉ ၶုၼ်ၸၢင်ႈ ၼႆဝႃႈ ဝၢင်းၶႃႈမႃးၼႃႇ ဝၢင်းၶႃႈမႃးၸိူင်ႉၼႆ ၶႃႈၵေႃႈ ၶႃႈဝႃႈ မႃးၵႆႉ ၶႃႈၵေႃႈ ၶီႇဝႄႉမႃးတူၺ်း မႃးလႄႇတူၺ်းၼႃႇၼႃႇ ဢူဝ်ႇၶေႇ မႂ်ႇသုင် ယူႇလီၵိၼ်ဝၢၼ်ၼႃႇ ပေႃႈၼႃႇ ဢေႃႈၶႃႈ ဢေႃႈၶႃႈ ဢေႃႈ ၼႆႉၼေႃႈ မိူဝ်ႈၼႆႉ လႆႈထႅင်ႈဝၼ်းၼႃႇၶႃႈၼေႃႈ ထႅင်ႈဝၼ်း ၵၢင်ၼႂ်လႄႈ လၢႆမွင်းၼႆႉ တင်ႈတီႈတူၺ်း လၢႆမွင်းၶႃႈၼႆႉ 7 မွင်း 7 မွင်းၵၼ်ႁိုဝ်လႃႇ 7 မွင်း 17 7 မွင်း 17 ၶႃႈၼေႃႈ။ တူၺ်းသၽႃႇဝၵၢင်ၼႂ် မိူၼ်ႁိုဝ်ၼႆၶႃႈ။ မိူဝ်ႈဝႃးၵေႃႈ တူၺ်းၵႂႃႇၵၢင်ၶမ်ႈဢေႃႈၶႃႈၼေႃႈ။ မိူဝ်ႈၼႆႉ တူၺ်းၶိုၼ်းၵၢင်ၼႂ်ၼႆႉ ဢေႃႈၶႃႈ သၽႃႇဝၼႆႉ မိူဝ်ႈၼႆႉဢေႃႈ ၵၢင်ၼႂ်ၼႆႉ တေမီးမွၵ်ႇၵုမ်ႇမၼ်းဢိတ်းၶႃႈ ဢမ်ႇပေႃးၼမ် ၵေႃႈ ၸိူင်ႉၼႆၵေႃႈ ႁၢင်ႈလီယူႇမဵဝ်းၶႃႈၼေႃႈ။ မၼ်းတေႁၼ်တူၼ်ႈမႆႉဢၼ်ၶိုၼ်ႈမႃးၶႃႈၼႃႇ။ သင်ဝႃႈပဵၼ်မွၵ်ႇၵုမ်ႇဝႃႈ ပဵၼ်တၢင်းပၢင်ႇလၢႆႇမူတ်းၼႆ မၼ်းၵေႃႈ ပေႃးၵႂႃႇႁူမ်ႇဝႆႉလွႆၼႆၵေႃႈ မၼ်းႁၢင်ႈလီၶႃႈ။ ၼႆလႄႈ တေႃႈလဵဝ် ၽွင်းႁၼ်တူၼ်ႈမႆႉ ႁၼ်ၶိုၼ်ႈပဵၼ်ဢိတ်းဢိတ်းဢွတ်းဢွတ်းၼေႃႈ။ မၢင်တူၼ်ႈၵေႃႈ သုင်ၵေႃႈႁၼ်လီဢိတ်းႁႄ၊ မၢင်တူၼ်ႈၵေႃႈ တႅမ်ႇၵေႃႈဢမ်ႇႁၼ်ၼႆၵေႃႈ မီးမွၵ်ႇၵုမ်ႇယူႇတၢင်းၼိူဝ်ၼႆၵေႃႈ သၽႃႇဝၵေႃႈ ၶိုၵ်ႉၵႂႃႇထႅင်ႈမဵဝ်းၶႃႈၼႃႇ။ ၶႅမ်ႉၼႃႇၶႃႈ ပဵၼ်တီႈဢွင်ႈလီတီႈၼိုင်ႈၶႃႈၼေႃႈ။ ဢၼ်ႁဝ်း ဢၼ်ၵွင်းလွႆၼႆႉ ၸိုဝ်ႈဝႃႈ ၵွင်းလွႆ ၵွင်းမုင်ႈမိူင်းၼႆၶႃႈ။ မုင်ႈၵႂႃႇမိူင်းဢႃႈ ႁၼ်မိူင်းပၼ်ႇတင်းမူတ်းၼႃႇၶႃႈၼႃႇ။ မုင်ႈၵေႃႈ ႁဝ်းၶႃႈလႆႈႁွင်ႉၵွင်းမုင်ႈမိူင်းၼႆၶႃႈ။ ပႆၶိုၼ်ႈမႃးၵူႈဝၼ်းၵူႈဝၼ်း ဢွင်ႈတီႈထၢႆႇႁၢင်ႈၵေႃႈ မိူဝ်ႈဝႃးၶႃႈၵေႃႈထၢႆႇၼႄၽွင်ႈဢႃႈ။ ၵေႃႈဢၼ်ၸိူဝ်းၼႆႉၵေႃႈ ပဵၼ်တုမ်ႇမႆႉတုမ်ႇမီႈ ဢၼ်ၸိူဝ်းၼႆႉၶႃႈၼေႃႈ တီႈၼင်ႈထၢႆႇႁၢင်ႈၵၼ်။ ပေႃးမိူဝ်ႈၽွင်းမၼ်းတႄႇမႂ်ႇမႂ်ႇတႄႉ ၵူၼ်းၵိုၼ်းယႃႈၶႃႈၼႃႇ ပိူၼ်ႈလုၵ်ႉၵၼ်ၼမ်ႉၸၢင် မိူင်းၼၢႆးလၢင်းၶိူဝ်း မႃးလႄႇၵၼ်။ တေလႆႈယဵၼ်ဝပ်ႉဢႃႈၶႃႈ ယဵၼ်ၵူႈမဵဝ်းလႄႈလႄႈ သဵင်ၼူၵ်ႉမီး ဢၼ်ယဵၼ်ၼႆႉ သဵင်မေႃႈသဵင်ဝၢၼ်ႇၼႆႉၶႃႈၼႆႉၶႃႈ ႁၼ်ၵၢင်ၶိုၼ်းမႃး ဢမ်ႇယဵၼ်ၼၼ်ႉလႄႈ တွၵ်ႇတွၵ်ႇတႅၵ်ႇတႅၵ်ႇ တွႆႇၵၼ်ၼႃႇ ဢလင်ႇမူတ်းၶႃႈၼႃႇ။ မိူဝ်ႈၼႆႉၵေႃႈ မီးၶႃႈပႃးလဵဝ် ၸဝ်ႈၶူးၶဝ်ၵေႃႈမႃး ပႃးထူင်ယွၵ်ႇ ပဵၼ်တႆးၵေႃႉႁႄ ၼမ်ႉဢၢႆႈဢွၼ်ႇၼႆႉႁႄ ၼႆႉ တႆးၵေႃႉ ၼႆႉၶႃႈ ၶႅမ်ႉႁႃႉ သုၶိၼ်းၵေႃႈ တူၺ်းၶႅမ်ႉၼႆႉၵေႃႈ သၽႃႇဝၶႃႈၼႃႇ ႁၢင်ႈလီႁႅင်းၵေႃႈႁႃႉ ႁၢင်ႈလီ တီႈယဵမ်ႈတူၺ်း သင်ဝႃႈမီးတိုဝ်ႉတၢင်းလႆႈမႃးလႄႇၼႆၵေႃႈ မႃးလႄႇလႆႈၶႃႈၼေႃႈ။ ၵွင်းမုင်ႈမိူင်း ဝဵင်းမိူင်းပၼ်ႇၼႆႉ ၼႆႉၵေႃႈ ဢေႃႈ ယူႇၼိူဝ်ၼႆႉတူၺ်း ယူႇၼႂ်းထၢႆႇလႆႈႁၢင်ႈလီဢႃႈ ပေႃးမေႃထၢႆႇလႆႈၶႃႈၼႃႇ ပေႃးမေႃထၢႆႇႁၢင်ႈလႆႈလႄႈ ၼႆႉ ႁၼ်ငဝ်းတူၼ်ႈမႆႉၼႆႉ ႁၼ်တႃဝၼ်း ႁၼ်တႃဝၼ်းၼၼ်ႉၼႃႇၼေႃႈ တီႈႁၢင်ႈလီၶႃႈ။ တၢင်းၼႆႉၵေႃႈ မီးၽြႃး ၽြႃးယွၼ်းသူးတဵမ်ထူၼ်ႈၼႆၶႃႈၼႆႉ ၼႆႉၵေႃႈ ႁၢင်ႈလီယူႇႁႃႉ မီးယူႇၼိူဝ်ၵွင်းလွႆၼႆႉ ၶိုၵ်ႉၶႅမ်ႉၶႃႈၼႃႇ ဢၼ်ၼႆႉတူၺ်းၶႃႈလႄႈ ဢၼ်ၼႆႉၵေႃႈ ဢဝ်ၶိင်ႇၵတ်း တႄႉတႄႉလႄႈ ႁၢင်ႈလီဢေႃႈ။ ၼႆႉပဵၼ်မွၵ်ႇၵုမ်ႇဝႃႈၼေႃႈ။ ဢေႃႈ ၼႆႉမႆႉတႃႇတေႁဵတ်းၶူဝ် ၼႆႉမႆႉၼႃႇ မႆႉၼႆႉတႃႇတေႁဵတ်းၶူဝ်ၼႃႇ။ ဢေႃႈ တႃႇတေႁဵတ်းၶူဝ် ပႆၵႂႃႇတူၺ်းၼႃႇ ပႆတူၺ်း ယဵမ်ႈတူၺ်းၼႆႉႁႃႉ မႆႉ။ ဢေႃႈၶႃႈ ပႆလႆႈတႄႇၶႃႈၼေႃႈ။ တင်းမၼ်းမီးယွင်ၼမ်ႉမၼ်းဝႃႈႁႄ တီႈလင်ဝၢၼ်ႇၵေႃႈမီးဝႆႉ လူဝ်ႇႁဵတ်း လုၵ်ႉၼွၼ်းၼၼ်ႉ ၸႂ်ႉဝုၼ်ႇၸဝ်ႈမႃးပႆႁႂ်ႈပႃးၼႆၶႃႈၼႃႇ။ လႆႈၶႅမ်ႉယၢၼ်ၼၼ်ႉၼႆႉ ပေႃးဢမ်ႇမီးဝုၼ်ႇၸဝ်ႈမႃးပႆတႄႉ ဝႃႈလႆႈၶႃႈလူး။ ပေႃးမီးၵူၼ်းၶႂ်ႈမႃးၼႆ ယႃႇဝႃႈ ႁဝ်းတေဢဝ်လွႆၼႆႉၼႆ လူင်းၵႂႃႇႁႂ်ႈသူၼႆ တေဝႃႈႁိုဝ်ႁင်းၶဝ်ၼႃႇ။ ပေႃးဢမ်ႇမီးဝုၼ်ႇၸဝ်ႈမႃးပႆဝႆႉတႄႉ မၢၵ်ႇႁူဝ်ၸႂ်ႁၵ်ႉၽၢတ်ႇယၢပ်ႇၼႆၶႃႈၼႃႇ။ ဢၼ်ၵူၼ်းႁဵတ်းတႄႉ ပိူၼ်ႈတင်ႈၼေႃႈ ၵူၺ်းၶႃႈမႃးထၢႆႇၶႃႈ တင်ႈၵူၺ်းၶႃႈ။ ဢေႃႈၶႃႈ ႁၢင်ႈလီႁင်းမၼ်းၵေႃႈၼေႃႈ။ ဢၼ်ၵေႃႈ ၽၢၵ်ႇၵူၼ်းၵိၼ်းၼမ် တဵမ်ထူၼ်ႈသွင်ၵေႃႉၼႆၼေႃႈ။ တွင်ႈထၢမ် ယဝ်ႉၵေႃႈ ဝႃႈတေလူင်းၸွႆႈလိူဝ် မိူဝ်ႈၼႆႉဢေႃႈၶႃႈယဝ်ႉ။ ၵၢင်ဝၼ်းၼႆႉ ပေႃႈထဝ်ႈဢၼ်ပဵၼ်တၢႆၽၢၵ်ႇၼႆႉ ဢမ်ႇ ပေႃႈထဝ်ႈၵဵင်းတွင်း ပေႃႈထဝ်ႈမူးၼႆၶႃႈ။ ဢေႃႈ တႃႇၵေႃႉၼႆႉ ပေႃႈထဝ်ႈယင်းၶႃႈ ဝႃႈလိုမ်းၸိုဝ်ႈၼေႃႈ။ သွင်ၵေႃႉ ၵၢင်ဝၼ်းမႃး လႆႈၸွႆႈထႅမ်ၶႃႈၼေႃႈ။ မိူဝ်ႈၼႆႉၵေႃႈ ဢမ်ႇမီးၽႂ်ၶိုၼ်ႈမႃးၶႃႈ မိူဝ်ႈၼႆႉ ယဵၼ်သီႇ မီးၶႃႈ ၼႆႉတူၺ်း သင်မီးလၵ်းၾႆးလႆႈ ၶႅမ်ႉၵႃႈႁိုဝ်ၼႆ ၼႆႉတူၺ်းႁႃႉလူး ပေႃးတူၺ်းသၽႃႇဝၼႆႉ ၵႅမ်ႇလႃႇၸိူင်ႉၼႆႁႃႉလူးၼႆႉ တီႈႁၢင်ႈလီၵေႃႈ မီးတၵ်ႉၶူင်ႇၼင်ႈၵၼ်ၼႃႇႁႄႉ မီးလၵ်းၾႆးၼႆ ႁၢင်ႈလီၵႃႈႁိုဝ်ၵၼ်ၼႃႇ။ ယၢၵ်ႈလၵ်းၾႆးၼႆႉ မၼ်းယႃႉဢယုင်ႇတႃၼႃႇၶႃႈၼေႃႈ။ ထၢႆႇႁၢင်ႈဢွၵ်ႇမႃးၵေႃႈ မၼ်းၸိုဝ်ႈဝႃႈ ႁၢင်ႈလီၵႃႈႁိုဝ်ၶႃႈၼႃႇ။ ပေႃးမီးလၵ်းၾႆးလႆႈ ၶိုၵ်ႉၶႃႈၼႃႇ။ တူၺ်းလႄႈ ႁၼ်မွၵ်ႇၵုမ်ႇလုမ်းလုမ်း။ ပေႃးဢဝ်မၢၵ်ႇတႃၵူၼ်း မူတ်းထၢႆႇႁၢင်ႈလႆႈၶႃႈၼေႃႈ။ ၵႄႇသၢၼ်ႇပႃး ၵႄႇသၢၼ်ႇၼႃႇ။ ဢူၺ်း ပေႃးၶိုၼ်ႈ ပေႃႈထဝ်ႈလႄႈ ၶႃႈ မႃးၵႆႈၼႃႇ။ မိူဝ်းဝဵင်းဝႃႈ ၶဝ်မႃးတူၺ်းပီႈၼၢင်း။ ဢၼ်ၼၼ်ႉၼႃႇ။ ဢေႃႈ ဢဝ်မႃးၼေႃႈ။ ၸႃႉဝႆႉ ပႃးၼႆႉ ၸႃႉၼႆႉၼေႃႈ။ သႃႇထု ၸွမ်းမၼ်းၼႃႇ။ ဢေႃႈ ၶႃႈ ဢေႃႈ ဢေႃႈၶႃႈ သႃႇထုၶႃႈ ၶႃႈ။ ၸွမ်း ဢေႃႈ ဢေႃႈၶႃႈ ၸွမ်းၼႃႇ။ ဢေႃႈ သႃႇထု။ ယူႇၵိၼ်ဝၢၼ် ၸွမ်း။ မီးၼႃႇ။ ဢေႃႈ မၼ်းလႄႈၶႃႈ။ မၼ်းလႄႈၼႃႇ။ ဢေႃႈ ဢူဝ်ႇၶေႇ။ သႃႇထု ပီႈၼွင်ႉၵွၼ်ႇၼႃႇ။ ပဵၼ်ၶဝ်ႈသွႆးပႃးလႃႈ။ ဢေႃႈ ဢေႃႈ သွႆးမႃးမႃး။ ဢေႃႈ ၸွမ်း မႃး။ ပဵၼ် ၼႆႉၵေႃႈ လၵ်ႉဝႆႉၼႃႇ။ မႃးထွၼ်ပေႉလႆႈၵွၼ်ႇၼႃႇ။ တေႃႇၶႃၵၼ်ႉၵူၵ်ႉ မၼ်းၵႆႉၼႆႉ။ ဢႅပ်ႇ တူၼ်ႈၼဝ်ႈ ၶဝ်ႈသွႆး ပလႃးၶျွင်ႇ ၶွင်ဝၢၼ် ၼမ်ႉမၼ်း မၢၵ်ႇၵိူဝ်သူမ်ႈ ဢႃႇလူး ၵိူဝ် တူၼ်ႈၼဝ်ႈၵေႃႈမီး ဢဝ်မႃးတွၼ်ႈၸိူင်ႉၼၼ် ၸႃႇသၢၼ်ႇၶႃႈ။ ဢေႃႈ ၸႃႇသၢၼ်ႇမိူင်းထႆး။ ဢေႃႈ ၶႂ်ႈလႆႈမိူင်းၶဝ်ၼႆႉ။ ဢေႃႈ ၼၼ်ႉလႄႈ သၢၼ်ႇၼၵ်းၼၼ်ႉလႄႈ။ ၶဝ်ႈ ၶဝ်ႈလႃႈ လႃႈၼေႃႈ။ သႃႇထု ဝုၼ်ၸၢင်ႈၼႆႉၶႃႈ။ ဝႆႈပုၼ်ႉ ဝႆႈပုၼ်ႉ။ သႃႇထုၶႃႈ။ ယူႇလီၵိၼ်ဝၢၼ်ၼေႃႈ ႁဝ်းၼႃႇ။ မိူဝ်ႈဝဵင်းမႃး မိူဝ်ႈသိုဝ်ႉၼႃႇ။ ၸႃႉၵပ်း ပေႃးၵၢင်ၶိုၼ်းၼွၼ်းလႆႈႁႃႉ။ ဢေႃႈ ပေႃးလီၼေႃႈ။ ဢေႃႈ ပေႃးလီ။ တူၺ်းပေႃႈထဝ်ႈထူၺ်ႈၸႂ်ၵေႃႈ ႁူႉလူးၼၼ်ႉ။ ပေႃးဢၢပ်ႇၼမ်ႉ တူဝ်လႄႈ ဢၢပ်ႇၼမ်ႉမၼ်းတႄႉ ဢၢပ်ႇလႄႈႁႃႉ။ ဢေႃႈ ဢၢပ်ႇ ၼိုင်ႈၼႃႈၼိုင်ႈပွၵ်ႈလႄႈ ဝႃႈဝႆႉမႃးပဵၼ်ၵၼ်ၼၼ်ႉလႄႈ။ ဝၼ်းၼႆႉဝႃႈ ၸႂ်ၵပ်းဢႃႈ။ ဢေႃႈ ဢေႃႈ ၸႂ်ၵပ်း။ ဢေႃႈ ပႆႇလႄႈဢႃႈ ပေႃးဢၢပ်ႇၼမ်ႉၵေႃႈ လႆႈလိုဝ်ႈဢေႃႈ။ ၼေႃႈ ပိူၼ်ႈၼၼ်ႉၼေႃႈ ပေႃးဢမ်ႇဢၢပ်ႇၼမ်ႉပဵၼ်ႁၢင်ႈ။ ပေႃးဢမ်ႇဢၢပ်ႇၼမ်ႉပဵၼ်ႁၢင်ႈႁႃႉ။ ဢေႃႈ တိုၵ်ႉၵတ်းၼႃႇ။ ပိူၼ်ႈႁွင်ႉယၢင်ႇၼၼ်ၼႃႇ ႁူႉ။ ၵတ်း ၶႂ်ႈလႆႈတႄႉၼႃႇ ဝႃႈၵေႃႈမီးဢေႃႈ။ ဢေႃႈ ၼၼ်ႉၼႃႇ။ မၼ်းပႆလႅဝ်ၼေႃႈ။ လႆႈတႄႉလႆႈၵေႃႈ ၵွႆးလႄႈမႃးလိုဝ်ႈၼႃႇ။ ဢူဝ်ႈ ၼႃႇၼႆႉ ဢဝ်ၵႆမႃးၶိုၼ်းၵၼ်လႄႈဢေႃႈ။ ၼမ်ႉပုင်ႇၵေႃႈ တိဝ်မႃး မႃးၶႃႈဝႆႉ။ မႃးၵေႃႈ လုၵ်ႈဢၢႆႈၼႆႉ တၢၵ်ႈလူၺ်ႈ ပေႃးလႆႈမႃးပၼ်ၼေႃႈ ၼမ်ႉပုင်ႇ။ ပေႃးထၢင်ႇမိူဝ်းဝဵင်း မိူဝ်းယၢမ်း မိူဝ်းႁႅဝ်ႉ ၶဝ်မႃးတႄႉ ပီႈၼၢင်း။ ဢေႃႈ ဝႃႈၶဝ်မႃး ၵူၺ်းၸင်ႇတေႃႇထဝ်ႈဢႃႈ။ ၼၼ်ႉၵေႃႈ ဢမ်ႇယူႇလီၵေႃႈ။ ဢေႃႈ ဢမ်ႇယူႇလီဢႃႈ။ ထဝ်ႈ ပေႃးထဝ်ႈဢသၢၵ်ႈယႂ်ႇ ပေႃးထဝ်ႈလၢႆပီဢႃႈ။ ဢႃႈ ယႃႇဝႃႈ လႆႈ 70 80 ပၢႆယဝ်ႉၼႃႇ။ ဢေႃႈ ပေႃးထဝ်ႈ 70 ပၢႆ။ 70 ပၢႆ။ 70 ၵၼ်ႁိုဝ်။ ၶႂ်ႈပၢႆ ႁႃႈပၢႆ ၶႂ်ႈယူႇ။ ဢူဝ်ႇၶေႇ ဢူဝ်ႇၶေႇ သႃႇထုၸွမ်းၼႃႇ။ ဢၼုမေႃးတၼႃႇ သႃႇထု ပေႃႈထဝ်ႈၶႃႈ။ ယူႇလီၵိၼ်ႁၢၼ်ဝႃႈၼေႃႈ။ မိူဝ်းပေႃႈထဝ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ ၼႆႉၵေႃႈ မႃးလႄႇတူၺ်း ပေႃႈဢွၵ်ႇၼေႃႈ တၢႆၽွတ်ႈၵေႃႉၼႆႉၶႃႈဝႃႈ ပိူၼ်ႈလၢတ်ႈမႃး ပဵၼ်တႆးတၢင်းပၢင်လူင် လွႆလႅမ်ၶႃႈယူႇၼေႃႈ။ မီးမႃးဢွၵ်ႇ မႃးယူႇၵေႃႉလဵဝ် တၢင်းၼွၵ်ႈဝဵင်းၼႆႉၵေႃႈ ဢမ်ႇႁူႉ။ ဢေႃႈ ထၢမ်တူၺ်းဢိတ်း ပဵၼ်မႃးၸိူင်ႉႁိုဝ် ပဵၼ်တႆးၵႃႈလႂ် ပဵၼ်မႃးႁိုင်ႁႃႉ တင်းပဵၼ်ၼႃႇ ၵေႃႈႁႃတွင်ႈထၢမ်တူၺ်း။ မီးလၢႆႁိူၼ်းၼႃႇ ၵႆၵႆဝႆႉယူႇ ၼႆႉၼႃႇ။ ႁႃၵေႃႈဢမ်ႇယၢမ်ႈမႃးၼႃႇ သဵၼ်ႈတၢင်းၼႆႉ။ မီးႁိူၼ်းယူႇတေႃႈ ပေႃႈထဝ်ႈ ယူႇႁိူၼ်းၼႃႇ ႁဵတ်းသင်ဢႃႈ သႂ်ႇၾႆး ၶုၼ်ၸၢင်ႉဢဝ်မႃးလႄႇဢႃႈ။ ႁိုဝ် ဢၢပ်ႇၼမ်ႉၵၼ်ၼမ်ႉ ဢေႃႈ ပိူၼ်ႈမႃးတေႃႇၼမ်ႉပၼ်ၼႆၼႃႇ ပေႃးမႃးတေႃႇပၼ်ၼႃႇ။ ဢေႃႈ ၸဝ်ႈသြႃႇၵျွင်းၼႆႉၼႃႇ။ ဢဝ်လူး ၵိၼ်ၽၢင်မိူဝ်ႈၼႆႉ။ ဢေႃႈ ၵိၼ်ၼိူဝ်ႉမူၵႂႃႇ။ ၵေႃႈပႆတၢင်းမႃးၼႆႉၼႃႇ။ ပႆတၢင်း ပႆမႃးၼေႃႈ။ ၵူၼ်းတေႃႇၼႃႇ။ ဢေႃႈ။ ၽၢႆႇသၢႆႉတႄႉ ဢမ်ႇတူင်ႉလႄႈၼေႃႈ။ ဢေႃႈ။ ႁဵတ်းၽၢင်မိူဝ်ႈၼႆႉ။ ႁဵတ်းၼိူဝ်ႉမူၵႂႃႇ။ ၽၵ်းၵၢတ်ႇ။ ၼိူဝ်ႉမူၽၵ်းၵၢတ်ႇ ၼိူဝ်ႉမူဢဝ်ၵႃႈလႂ်မႃး ၽႂ်မႃးပၼ်ၼႃႇ။ ဢေႃႈ။ ယွၼ်းဝႃႈ တီႈၼႂ်းၵၢတ်ႇ။ ဢေႃႈ ၵေႃႈယွၼ်းဢေႃႈ။ သိုဝ်ႉၼႆယွၼ်း။ သိုဝ်ႉ။ သိုဝ်ႉၼေႃႈ။ ဢေႃႈ။ ပေႃးမီးတႄႉတႄႉ မီးၵေႃႈယွၼ်းၼင်ႇလႄႈ တၢင်းၼွၵ်ႈဝၢၼ်ႈၼႆႉၼႆႉ ပိူၼ်ႈပၼ်ၼႆ ပေႃးၵေႃႈယွၼ်း။ ပၼ်။ ဢမ်ႇပၼ်။ ပေႃးမီးတႄႉတႄႉ မီးပေႃး မီးတႃႇသေႇ။ မႂ်းယူႇလၢႆပီယဝ်ႉၼႄႇ။ 5 ပီဢႃႈ။ ႁိူၼ်းၼႆႉၼႃႇ။ ဢေႃႈ။ ပေႃးမႃးႁဵတ်း ပေႃးထဝ်ႈၼႃႇ။ ၸႂ်ႈဢေႃႈ။ ဢေႃႈ။ မႃးတွင်ႈထၢမ်မႂ်းဢိတ်းၼႆၶႃႈ ဝႃႈယူႇၵိၼ်ၸိူင်ႉႁိုဝ်။ ဢေႃႈ။ လုၵ်ႉၵႃႈလႂ်မႃးၼႆၼႃႇၼႃႇ။ ဢေႃႈ။ ပွၵ်ႈလႆႈ ဢမ်ႇၸႂ်ႈၸႃႇတိၵူၼ်းၵႃႈလႂ်ၼေႃႈ။ ၸႂ်ႈၶႃႈ။ ၵူၼ်းၼၢင်းလွႆလႅမ် ပၢင်လူင်ၵၼ်ၼႆႉ။ ဢေႃႈ ၼမ်ႉၸၢင်။ ၼမ်ႉၸၢင်။ ပေႃႈထဝ်ႈ တၵႃႇၼႆႉ ပဵၼ်ၵူၼ်းၶိူဝ်းသင်တႄႉတႄႉၶႃႈၼႃႇ။ ၶိူဝ်း တႆး။ တႆးၼႆႉ။ ဢေႃႈ။ ႁမ်ႉလၢတ်ႈမိူၼ်ႁဝ်းၵႄႈၼႆၶႃႈ။ ပဵၼ်ၼင်ႇ ပဵၼ်ၶိူဝ်းတၢင်ႇၶိူဝ်းၵေႃႈလႆႈ ႁဝ်းၸွႆႈထႅမ်ၼႆ ပဵၼ်ၼင်ႇၼႃႇ။ ဢေႃႈ။ မၼ်းၸိုဝ်ႈဝႃႈ လႆႈပဵၼ်ၶိူဝ်းတႆးဢႃႈ ၼႃႇ။ ပဵၼ်ၶိူဝ်းသင်ၵေႃႈ ႁဝ်းၸွႆႈထႅမ်ၼႃႇ။ မိူဝ်ႈၼႆႉ ၶႂ်ႈၵတ်းဝႆႉ တၵႃႇဢမ်ႇၵတ်းဢႃႈ။ ဢေႃႈ ၵတ်းဢႃႈ။ ၽႃႈဝႆ မီးလၢႆၽိုၼ်ဢႃႈ။ မီးသွင်ၽိုၼ်။ ဢုၼ်ႇၼႃႇ။ ဢုၼ်ႇ ဢႃႈ။ ဢုၼ်ႇၼေႃႈ။ ဢေႃႈ။ ၵႆႉဢဝ်မႃးလူႇထႅင်ႈၽိုၼ်ၵၼ်ၼေႃႈ။ တင်းၽႃႈသိူဝ်ႇ ပေႃးၶႃႈလႆႈမႃးမူၵ်းဢႃႈ ပေႃးၶႃႈတၼ်းၶႃႈ ၵႆႉမႃးလူႇတၵႃႇၼႃႇ။ ၶဝ်ႈသၢၼ် ပေႃးမီးၼမ်ႉမၼ်းၼၼ်ႉၼႃႇ။ ဢေႃႈ။ ၼႃႇ ၶႂ်ႈမႃးတွၼ်ႈ ႁပ်ႉဢုင်ႇႁိုဝ်။ ႁပ်ႉ။ ၵႃႈလႆႈႁပ်ႉဢႃႈၼေႃႈ။ ဢမ်ႇမီးႁပ်ႉဝႆႉတႄႉတၵႃႇ ၵူၼ်းမႃးပၼ်ၼႃႇ။ ဢေႃႈ။ ႁႂ်ႈမႆႈၸႂ်။ ႁဵတ်းသင်လႄႈ ဢွၵ်ႇမႃးယူႇတၢင်းၼွၵ်ႈၸိူင်ႉၼႆ မီးပၼ်ႁႃၸိူင်ႉႁိုဝ်တၵႃႇ။ မိူဝ်ႈၵွၼ်ႇၼႃႇ မီးၼႂ်းဝဵင်းၼႆႉ ၶႃႈလႆႈၶၢဝ်ႇၼႃႇ။ ဢေႃႈ မီးပီႈဢၢႆႈႁဝ်း။ မီးပီႈဢၢႆႈ။ ပေႃးမီးလုၵ်ႈမီးမေးႁႃႉ။ ၶႃႈႁႃႉ။ မီး။ မီးၼေႃႈ။ ႁမ်ႉၵႂႃႇလႃႈလႃႈမေး။ ယူႇၸွမ်းပီႈဢၢႆႈႁဝ်း။ ဢေႃႈ မေးမၼ်းၵေႃႈယူႇၸွမ်းပီႈဢၢႆႈဢႄႈ။ လုၵ်ႈဢူႈ။ လုၵ်ႈႁဝ်းယူႇတီႈၼၼ်ႈဢႃႈ။ ယူႇၼၼ်ႈၼေႃႈ။ တွင်းမႃးၸႂ်ႉပွင်ႇၼႆႉ။ မႃး။ မႃးၼေႃႈ။ ႁမ်ႉမီး မေးမီးၵေႃႈယူႇၸွမ်းပီႈဢၢႆႈဝႆႉလႃႈႁမ်ႉ။ တေဝႃႈလႆႈၼေႃႈ။ ဢေႃႈ ဢဝ်ဝႃႈ ႁဝ်းပွင်ႇၸႂ်ၵေႃႈယဝ်ႉၼေႃႈ။ ဝႃႈၼၼ်လႄႈ မုၼ်ၸၢင်းၵေႃႈ ထၢမ်ၼမ်ဝႃႈၼၼ်ၵေႃႈ။ ၼႂ်းဝဵင်းၽႂ်ၼႃႇ တီႈယူႇၽႂ်ၼႃႇ တၵႃႇမႃးယူႇၼႃႇ ၵိတ်ႇၵျႃႉလွင်ႈဢိတ်းၼႆႉၼႃႇ မီးယူႇၼႆႉ ယူႇၼႆႉ ပိူၼ်ႈမႃးဝဵင်းမႃးၼႃႇတေႃႈ။ ပွၵ်ႈပႆတူၺ်း မိူၼ်ႁိုဝ် ပေႃးပႆၼႆ လွင်ႈပႆလႆႈလီ ပေႃးမီးၶွၼ်ႉတဝ်ႉပႆတူၺ်းလူး မိူၼ်ၼႆၼေႃႈ။ ဢေႃႈ တိုၵ်ႉပႆလႆႈဢိတ်းၼေႃႈ ပႆလႆႈၼေႃႈ ၵေႃႈပေႃးပႆလႆႈၵႆ ပေႃးပႆမွင်းၼႆႉ တၢင်းၼွၼ်း တွင်ႁိူဝ်ႉႁႃႉ ႁိူဝ်ႉၼေႃႈ ၵေႃႈပႆယၢပ်ႇၼေႃႈ။ ၶႃႈဝူၼ်ႉဝႆႉ ဢၼ်တီႈဢွၵ်ႇႁႅင်းၼၼ်ႉၼႃႇ ၵေႃႈတေလႆႈမတ်ႉသႂ်ႇၵၼ်ၼၼ်ႉႁႅဝ်ၵေႃႈ ဢဝ်ၶႃႁွႆႈဝႆႉႁႅဝ်ၵေႃႈ မိုဝ်းၸၼ် ထတ်ႉၼႆႉ မီးပဵၼ်မၢၵ်ႇလေႃႉ ၵေႃႈၼႆ သင်ႇမိူင်းထႆးၼႆႉ ဢေႃႈ ပေႃးသင်ႇမႃးလႆႈၶၢင်ႈၵႄႈ မႃးတွၼ်ႈတၵႃႇဢၼ်ၼႃႇ။ ဢေႃႈ။ တၵႃႇယႂ်ႇယူႇလၢႆ ယူႇၸၢင်ႈပႆလႆႈၶိုၼ်း။ ဢဝ်ႁွႆႈဝႆႉၵၼ်ႁႅဝ်ၵေႃႈ ၸၼ်ၼၼ်ႉၼႃႇ မၼ်းလူဝ်ႇႁႅင်း ဢဝ်ၶႃသႂ်ႇၼႂ်းၶူၺ်ႁႅဝ်ၵေႃႈ ႁဝ်းၵေႃႈဢဝ်မိုဝ်းၸၼ် ၶႃႁဝ်းၵေႃႈတေတူင်ႉပႃး မိုဝ်းႁဝ်းၵေႃႈတေတူင်ႉပႃးၼႆ။ ပေႃးမီးဢဝ် မီးဢဝ် ႁဝ်းၶၢႆမိူင်းထႆး ၶဝ်ဝႃႈတေသိုဝ်ႉမႃးဢဝ်ၼႆ သိုဝ်ႉမႃးၼမ်ၼမ် ပေႃးၺႃးၵူၼ်း ဢမ်ႇတဵမ်ထူၼ်ႈ ၸိူင်ႉတၵႃႇၼႆႉ တေလႆႈလူႇၼႃႇၼႃႇ ၶႃႈတေလႆႈလူႇ ၶႃႈၵေႃႈသင်ႇသိုဝ်ႉ မီးဢဝ် မီးဢဝ် ၶႃႈႁၼ်ဝႆႉ။ ၵူၼ်းမိူင်းပၢၼ်ႇၼႆႉ ပဵၼ်ၼမ်မႃးၼေႃႈ။ ပဵၼ်ၼမ်မႃး ပဵၼ်ၼမ်မႃး မၼ်းၵႆႉဢမ်ႇတူင်ႉၼိုင်ၼႃႇ ပေႃးဢမ်ႇတူင်ႉၼိုင်ၼႆ ပဵၼ်ၼႆႉ ပေႃးၵေႃႈ ပေႃးတူင်ႉ ပေႃးၼိုင်ၼႃႇသေ ၼၼ်ႉ ပေႃးပဵၼ်ယင်း။ မိူဝ်ႈၵွၼ်ႇ ပေႃးၵၢၼ်ႁဵတ်းၵၢၼ်ယင်းဢႃႈ။ ႁဵတ်းၵၢၼ် ၸိၵ်းၶဝ်ႈ။ သိုဝ်ႉၶဝ်ႈ။ ၸိၵ်းၶဝ်ႈ။ ဢေႃႈ မီးႁိုဝ်ၼၼ်ႉ။ ဢေႃႈ ဢႃႈလႄႈ သမႃႇၸိၵ်း ဢႃႈလႄႈ။ ဢေႃႈ။ မႃးယူႇတၢင်းမိူင်းၼႆႉ လၢႆပီဢႃႈ။ ဢေႃႈ 10 ပီပၢႆဢႃႈ။ 10 ပီပၢႆၼေႃႈ။ မီးပီႈၼွင်ႉသွင်ၵေႃႉဢႃႈ။ ဢေႃႈ တီႈၼမ်ႉၸၢင် မီးပီႈၼၢင်းဢေႃႈ။ မီးပီႈၼၢင်းၼေႃႈ။ ဢေႃႈ။ ဢေႃႈ လုၵ်ႈမီးလၢႆၵေႃႉ။ လုၵ်ႈၶႃႈမီးသွင်ၵေႃႉ။ မေးတၼ်းမီးလၢႆၵေႃႉ။ ဢၼ်တီႈမီးလုၵ်ႈၸွမ်းၵၼ်ၼႃႇ မီးလၢႆၵေႃႉ မေးတၵႃႇ။ ဝူၼ်ႉတူၺ်းလူး။ မေးၶႃႈမီး မီးၵေႃႉလဵဝ်ဢႃႈ။ ဢေႃႈ ၵေႃႈထၢင်ႇမီးလၢႆၵေႃႉၼႆၵေႃႈ ဢမ်ႇႁူႉၼႃႇၼႃႇ။ ဢမ်ႇႁတ်းလၢတ်ႈယဝ်ႉ။ ႁတ်းလၢတ်ႈဢေႃႈ။ ၶႂ်ႈၺႃးမႃးႁႃတၵႃႇၼႃႇ ပိူၼ်ႈလၢတ်ႈမႃး ပိူၼ်ႈ မၼ်းၼႆႉမီးတိုဝ်ႉတၢင်းလီ မႃးလႄႇတူၺ်းတၵႃႇဢိတ်းၼႆၵေႃႈ။ ဢေႃႈ။ ပေႃးၽူၼ်မႃးတႄႉ လွတ်ႈၼႆၼေႃႈ ပွင်ႇၼေႃႈ။ မုင်းလဵၵ်းၵေႃႈ ၶႅၼ်းၼေႃႈ ၵႃႈၵမ်းမုင်းၶႃး။ ဢေႃႈ။ သင်မုင်းၶႃးလႄႈ မႃးမုင်းမၼ်း မႃးမုင်းလဵၵ်းပၼ်တၵႃႇၼႆႉ။ ဢေႃႈ။ ၼႆၼႆႉၼႃႇ ၵိၼ်ယဝ်ႉလႃႇ။ ၶႃႈဢမ်ႇပႆႇၵိၼ်သင်ၶႃႈ။ ၼႆၼႆႉ ဢမ်ႇပႆႇမီးသင်ၵိၼ်ၼေႃႈ။ ဢေႃႈ။ မိူင်းပၢႆး ၶဝ်ႈ သႃႇထုၶႃႈ။ ဢေႃႈ သႃႇထု သႃႇထုၶႃႈ။ ဢေႃႈၶႃႈ ယူႇလီၵိၼ်ဝၢၼ်ၼႃႇ။ ဢေႃႈ။ မီးသင်ၵေႃႈ ၸွႆႈၶဝ်ၸၢႆႇၵွၼ်ႇၼႃႇ။ ၸႂ်ႈၶႃႈ။ သိုဝ်ႉသင်ၵေႃႈ သိုဝ်ႉလႆႈၵေႃႈ သိုဝ်ႉၵွၼ်ႇ။ ၵူၺ်း မိူဝ်ႈၽုၵ်ႈတႄႉ ၶႃႈဢဝ်မႃးတွၼ်ႈၼၼ်ႉၵေႃႈ ပေႃးမီး ဢဝ်မႃးလူႇမႃးတၢၼ်းၼၼ်ႉၵွၼ်ႇၼႃႇ။ ပေႃးမီး ၼမ်ႉမၼ်းမၢၵ်ႇၶိူဝ်သူၼ်းၵွၼ်ႇ။ ဢူဝ်ႇၶေႇ လႄႈ ၽူႈၶၢင်ႈဢၢႆႈမႃးၼၼ်ႉၵေႃႈၼႃႇ။ ဢေႃႈ။ ၶႂ်ႈမိူဝ်းလႃႈၵႃႈၼႃႇ။ ဢေႃႈ။ ၶႃႈ သႃႇထု သႃႇထု။ ၸဝ်ႈႁၢႆၸဝ်ႈၶႅၼ်းၶႃႈ။ ဢေႃႈၶႃႈ။ ၸဝ်ႈႁၢႆၸဝ်ႈၶႅၼ်း ၸဝ်ႈႁၢႆဝႆးဝႆး တေလႆႈႁဵတ်းၵၢၼ်လႆႈၶိုၼ်း။ ဢေႃႈ။ ဢေႃႈၶႃႈ သႃႇထု သႃႇထုၶႃႈ။ ယူႇလီၵိၼ်ဝၢၼ် မီးသုၼ်ႇမီးလၢပ်ႈ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ်ၵူႈၵေႃႉၼေႃႈ။ ၼဵၵ်းလၢႆႉ ၼဵၵ်းသျႄးပၼ် ၸုမ်းသင်ႇၶ မိုဝ်းမႅတ်ႉတႃႇ ၸိုင်ႈတႆးၶႃႈ။ ၶွမ်ႇမႅၼ်ႉ သႃႇထု သႃႇထုၵေႃႈ လႆႈၵုသူဝ်ႇၵၼ်ၼေႃႈ။ ႁၼ်ပိူၼ်ႈႁဵတ်းလီၼႆၵေႃႈ ယႃႇပေ ၵႂၢမ်းထႆးႁွင်ႉဝႃႈ ယႃႇပေမၼ်ႇသႆႉၼႆၶဝ်ဝႃႈၼႃႇ။ မၼ်ႇသႆႉ ႁၼ်ပိူၼ်ႈႁဵတ်းလီၵေႃႈ မၼ်ႇသႆႉ။ ယႃႇပေဝူၼ်ႉၸိူင်ႉၼၼ်ၶႃႈ။ ႁဝ်းႁၼ်ပိူၼ်ႈႁဵတ်းလီ ပိူၼ်ႈလူႇပိူၼ်ႈတၢၼ်း ပိူၼ်ႈၸွႆႈပိူၼ်ႈၵမ်ႉထႅမ်ၵၼ်ၵေႃႈ ႁူမ်ၸူမ်းၸွမ်းၶႃႈၼေႃႈ။ တႃႇလီလႆႈၽွၼ်းလီ ပေႃးႁဝ်းၵေႃႈမၼ်ႇသႆႉ ၶီႈၵေႇၼႆလႄႈ ယင်းဢမ်ႇလႆႈ လႆႈဢၵုသူဝ်ႇၼႃႇ လႆႈဢၵုသူဝ်ႇ။ ၶႂ်ႈၼဵၵ်းလၢႆႉ ၶႂ်ႈၼဵၵ်းသျႄးၼႆၵေႃႈ တူၺ်းယူႇႁေၵေႃႈယဝ်ႉ ၶႂ်ႈတူၺ်းၵေႃႈ ပတ်ႉၶၢမ်ႈမၼ်းၼႆၵေႃႈယဝ်ႉၶႃႈၼႃႇ။ မၢင်ၵေႃႉ ၸိူင်ႉၼၼ် ပၢႆးဝူၼ်ႉႁဝ်းၼိုင်ႈၵေႃႉၼႆၵေႃႈ ယၢပ်ႇဝႆႉ ႁိုင်တေမိူၼ်ၵၼ် ႁိုင်တေမိူၼ်ၼင်ႇၸႂ်ႁဝ်းၵူႈမဵဝ်းၼႆၵေႃႈ ဢမ်ႇပဵၼ်လႆႈၶႃႈၼေႃႈ။ ၼႆၵေႃႈ ႁဝ်းၵေႃႈပွင်ႇၸႂ် ၵူၺ်းယႃႇမႃးၶွမ်ႇမႅၼ်ႉလႃႇၵၼ်ၼႆၵေႃႈ ပေႃးၶႃႈ ယႃႇၽႂ်မႃးၶွမ်ႇမႅၼ်ႉလႃႇမဵဝ်းမဵဝ်းတႄႉ ႁၢင်ႈလီတႃၶႃႈၼေႃႈ။ ယဝ်ႉၵေႃႈ ပိူၼ်ႈၵေႃႈတေမႃးလႃႇသူဢိူဝ်ႈ ၶႃႈလႆႈၶၢမ်ႇမေႃႈမႄႈယၢင်ႇၸွမ်း ၽႂ်ၶႂ်ႈၶွမ်ႇမႅၼ်ႉယၢင်ႇၶွမ်ႇမႅၼ်ႉၶႃႈ သႃႇထု သႃႇထုၼႆၵေႃႈ ႁူမ်ၸူမ်းၸွမ်းၶႃႈလႄႈၼေႃႈ။ ဢေႃႈၶႃႈ ႁဝ်းၶႃႈတေမႃးၸွႆႈလိူဝ် ပေႃႈထဝ်ႈ ဢၼ်ပဵၼ် တႆးၽၢၵ်ႇၶႃႈၼေႃႈ။ ၵႂၢမ်းၶဝ်ႈမႃးလႆႈၶႃႈ တၢင်းယၢပ်ႇၼႃႇ ဢၢႆႈတေႃႉၶဝ်ႈမႃး။ ၸိုဝ်ႈဝႃႈ မၼ်းတေၶိုၼ်ႈၼေႃႈ။ ၶႂ်ႈၶူးဝႃႈၼႃႇ ယႃႇယွင်ႈလဵၵ်ႉလၢႆ ၵမ်းဢႅဝ်ၵွႆၼႃႇ။ ၵေႃႈပႆၵႂႃႇႁိူၼ်းၼႃႇ ၵႂႃႇလႃႈ။ တၵႃႇၺႃးမႃးႁပ်ႉႁဝ်းၼေႃႈ။ ၼၼ်ႉ ၸုၵ်းပုၼ်ႉႁႃႉ။ တွမ်ႉပဵင်း ပေႃႈထဝ်ႈ ၼၼ်ႉၶႅၼ်းၼၢဝ် ဢိူဝ်ႈ။ ဢႅဝ်ၸွမ်းပဵၼ်သင်ၵူႈ။ ဢဝ်လႆႈၶႃႈ ၶႃႈဢမ်ႇယွင်ႈၼၵ်းလႆႈလႄႈ ဢႅဝ်ၶႃႈဢမ်ႇလီ။ ယႃႇဝႃႈၶႃႈတေယွင်ႈၶဝ်ႈသၢၼ်ဢဝ်ၼႆ ၶႃႈယင်းႁိုဝ် ၼႆၵေႃႈၼၵ်းပေႉၸႂ်ၶႃႈၼႆ။ ဢလူဝ်း ဢီႈသင် မၢၵ်ႇၶိူဝ်သူမ်ႈၼႆၵေႃႈ ဢလူးၼႆၵေႃႈ ၶႂ်ႈၼႃႇ ဢလႃႇ သႂ်ႇဝၢႆးၵေႃႈ ဢူဝ်ႈ မၼ်းၼၵ်းထူၼ်ႈထူၼ်ႈၼႃႇၶႃႈ မၼ်းတေႃႇတေႃႇ ဢႅဝ်မၼ်းၸဝ်ႈတႄႉလီယူႇၶႃႈ ဢႅဝ်ဢမ်ႇလီ ဢမ်ႇယွင်ႈလႆႈၶႃႈ။ ပႆႇသဵင်ႈမီးထႅင်ႈ တီႈထႅင်ႈဢိတ်းၼၼ်ႉ မၼ်းၸၢင်ႈၶူဝ်းၼၵ်းၶွင်ၵေႃႈ ၼႆႉလႄႈ ဢဝ်ၶူဝ်းၼၵ်းမႃးတင်း ႁၼ်လႄႈ ၼႆႉႁွတ်ႈၵေႃႈ ၼႆႉၵူႈ လဵၵ်ႉၶဝ်ၼႆႉ ၵႂႃႇၵႂႃႇပႆၼႆ။ ၶဝ်ႈလႄႈ ၼႆႉ ၶဝ်ႈလႄႈ ၵႂႃႇသိုဝ်ႈသိုဝ်ႈ။ ၼႆႉၵူႈ ၼႆႉလီၵူႈ။ ႁႄႇလူဝ်ႇ။ ဢဝ် ၶႂ်ႈတင်းပတူၼႆႉၵွၼ်ႇၼႃႇ၊ ၶႂ်ႈၼႆႉၵွၼ်ႇၼႃႇၵေႃႈ။ ဢဝ်လူး ပေႇႁိၼ်ၼႃႇ ၵေႃႈ ၵိုတ်းထႅင်ႈၼၼ်ႉ ပႆႇမူတ်းႁႃႉ။ ၶွၵ်ႈတႆႇႁႃႉၼေႃႈ။ ဢဝ်လူး ဢၼ်ၼႆႉၵေႃႈ တီႈယူႇပေႃးထဝ်ႈ ပႆၼႆႉ ၵမ်းၼႃႈ ပေႃးၼႃႈ ၶူဝ်းပႆႇသဵင်ႈၼႃႇ။ ဢေႃႈ။ ၵမ်း ၵမ်းၼႆႉ မႃးတွၼ်ႈၼႃႇ။ ၵမ်းၼႆႉ မႃးတွၼ်ႈ ပႆၵမ်းၼႃႇ။ ဢေႃႈၶႃႈ။ တီႈတႄႉဝႃႈ ဢေႃႈ ပေႃးလူႇ ပေႃးတွၼ်ႈၵေႃႈ တဵမ်ထူၼ်ႈၼေႃႈ။ ဢေႃႈ ၶႃႈ။ လႆႈၵုသူဝ်ႇၼမ်ၼမ်။ ဢေႃႈၶႃႈ သႃႇထု သႃႇထုၶႃႈ ပေႃႈၶႃႈ။ ပေႃႈၵေႃႈ ႁႂ်ႈၸဵဝ်းၶႅၼ်းဝႆးဝႆးၼႃႇ။ ဢေႃႈ။ ၵႂႃႇၼင်ႈၼိူဝ်ပိူၼ်ႈၵေႃႈလႆႈ ပေႃႈၶႃႈ။ ၶႃႈ။ ၵမ်းလူဝ်ႇဝၢင်းၶူဝ်း။ လူဝ်ႇၶျႃႉၶူဝ်း တေႁူႉတွၼ်ႈ။ ၶႃႈပႆႇပေႃႈ။ ၶႃႈ။ ၼႆႉၶဝ်ႈသွႆး။ ၶဝ်ႈသွႆးၼႃႇ။ ႁဝ်းၵိၼ်ၼႆႉ ၶႆႇၵႆႇ။ ၼမ်ႉယႃႈ ႁေ ႁႂ်ႈပဵၼ်ၶႆႇၵႆႇ။ ဢေႃႈ ဢဝ်ဝႆႉလီလီ ၵူင်လဵဝ်ၶႃႈ။ ၵူင်လဵဝ် ဢဝ်ၶႅမ်ႉ ဢဝ်မႃး ၼႃႇ။ ဢၼ်ၼႆႉတႄႉ ၼႆႉ ၶႆႇလၢတ်ႈၼႆႉ။ ၼႆႉၶႃႈ ၼႆႉပဵၼ်ၼမ်ႉယႃႈ ၼမ်ႉမၢၵ်ႇတႃသိူဝ်ၼႆႉ ၵိၼ်မၼ်းပေႃးတၢႆၽၢၵ်ႇၼႆႉ ႁဝ်းၵိၼ်ပၼ်ပုင်မၢၼ်ႇ ၵိၼ်ဝၼ်းသၢမ်ပွၵ်ႈ ၵိၼ်လွၼ်ႉၼမ်ႉ။ ဢေႃႈ ဢဝ်ၼႆႉၼိုင်ႈ ၽႃႈႁူမ်ႇႁႂ်ႈဢဝ်သႂ်ႇလွၼ်ႉၼမ်ႉ ၵူႈၼိုင်ႈၵွၵ်း ၼႆၶႃႈၼႃႇ။ ပေႃးမီးၼမ်ႉၽိုင်ႈၵေႃႈ ၶႅၼ်းလီဢေႃႈ။ ဢေႃႈ သႂ်ႇလွၼ်ႉၼမ်ႉၽိုင်ႈ ၶႅၼ်းတိူဝ်ႉလီၼႃႇ။ လႆႈဝၼ်းသၢမ်ပွၵ်ႈ ၼွၼ်းလုၵ်ႉပွၵ်ႈ ၵၢင်ဝၼ်းပွၵ်ႈ တေၼွၼ်းပွၵ်ႈ ၼႆၶႃႈၼႃႇ။ ဢေႃႈၶႃႈ။ ၵိၼ်ပၼ်ႁႃႉ။ ၼၼ်ႉလႄႈ မီးၸေႈၼႆႉ ပွၵ်ႈၼႃႇ။ ဢဝ် ဢေႃႈ။ ၵိူဝ် ၼမ်ႉမၼ်း ၶဝ်ႈသွႆး ၼမ်ႉမၼ်း။ ၵီႈၼႆႉတူၺ်းၵူၺ်း။ လႆႈၶႃႈ။ ဢဝ်ႁႂ်ႈၵီႈၼႆႉတၵႃႇ ဢဝ်မၢတ်ႈၵႂႃႇတၢႆ။ ဢေႃႈ ၶႃႈ။ မီးၸေႈၼၼ်ႉၼႃႇ ပွၵ်ႈၼႃႇ။ ဢေႃႈ ၵေႃႈမီးၼမ်ႉမၼ်း မၢၵ်ႇၶိူဝ်သူမ်ႈ ဢႃႇလူးႁဝ်း။ ၼႆႉတေပဵၼ်ၵိူဝ်ၶႃႈယဝ်ႉ။ ၵိူဝ်ၼႆႉ ၵိူဝ်ၼႃႇ။ ၵိူဝ် ၼမ်ႉမၼ်းႁႂ်ႈ ဢေႃႈ ၵႃႈလႃႈပေႇ။ မၢၵ်ႇၶိူဝ်သူမ်ႈ ထူဝ်ႇၼဝ်ႈ ထူဝ်ႇၼဝ်ႈ ၵႂၢမ်း ၶွင်ဝၢၼ်။ ယဝ်ႉၼႃႇ။ ဢေႃႈၶႃႈ။ ၶႃႈ။ ဢၼ်ၼႆႉ ဢဝ်ၽႃႈသိူဝ်မႃးတင်ႈ ၽႃႈသိူဝ် ၽႃႈဝႆမႃးတင်ႈ။ ၽႃႈသိူဝ် ပေႃးဢွၵ်ႇၵဝ်ႇၼႃႇ ဢဝ်ႁႂ်ႈမႃးလၢႆႈပၼ်။ သုတ်းၵေႃႈ ဢၼ်ႁဝ်းသိုဝ်ႉသုတ်းမႂ်ႇမႃးၼႃႇ ပွၵ်ႈၼႃႇ။ ဢေႃႈ သုတ်းၵေႃႈသုတ်းမႂ်ႇ။ ဢၼ်ၼႆႉ ၼႆႉ ၽႃႈသိူဝ် ၼႆႉၽႃႈသိူဝ် မႂ်ႇသိူဝ်မႂ်ႇၼႃႇ။ ဝႆႉ ဝႆႉ ဢေႃႈၶႃႈ။ ဢၼ်ၼႆႉ ၽႃႈ သိူဝ်ထႅင်ႈ ၽႃႈႁွင်ႇသိူဝ်ထႅင်ႈ ၽႃႈႁွင်ႇသိူဝ်ထႅင်ႈၸၼ်ႉၼႃႇ။ ဢေႃႈ ၶိင်ႇၵတ်းမႃး ၵေႃႈပေႃးထဝ်ႈ ၵေႃႈပေႃးထဝ်ႈၵတ်းၼႆၶႃႈ။ ဢေႃႈ ဢေႃႈ ယဝ်ႉၵေႃႈ ၼႆႉၽႃႈဝႆ ၽႃႈဝႆၶႃႈ။ ၼႆႉၽႃႈဝႆၼႃႇ။ ဢေႃႈၶႃႈ။ ဢေႃႈၶႃႈ။ ဢၼ်ၼႆႉ ၶဝ်ႈသၢၼ်ႁႂ်ႈတမ်းငိုၼ်း ၼၼ်ႉလႄႈ ၶၢမ်ႇယွင်ႈပေႉဢႃႈ။ တမ်းၵႃႈလႂ်သင် ၼႆႉ ၵမ်းၼိူဝ်ၼၼ်ႉၼႃႇၵူႈ တမ်းၼိူဝ်ၼၼ်ႉၼႃႇ ၼိူဝ်ၼၼ်ႉၼႃႇၵူႈ။ ၼႆႉၼေႃႈ။ ဢေႃႈၶႃႈ ဢေႃႈ။ ဢေႃႈ ၼၼ်ႉပဵၼ်ၶဝ်ႈသၢၼ်ၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ လႆႈၼေႃႈ တမ်းလႆႈၼေႃႈ။ ဢေႃႈ ပေႃးဝႆႈၸဝ်ႈၶူးၼႆႉ တွင်ႈယုၵ်ႉမိုဝ်းဝႆႈလႆႈဢႃႈ။ ဢေႃႈ ဢေႃႈၶႃႈ မိုဝ်းယုၵ်ႉလႄႈ သႃႇထု။ ၸဝ်ႈၶႅၼ်းၼႃႇ။ ဢေႃႈၶႃႈ ဢေႃႈၶႃႈ။ ၼႃႇ ပေႃးတိူဝ်ႉ တေမႃးပၼ်ထႅင်ႈၼႃႇ။ ဢေႃႈၶႃႈ။ ပွင်ၶႅၼ်းၼႆႉ လၢတ်ႈၶႃႈၼႃႇ။ ဢေႃႈ ၵိၼ်တူၺ်း ၵိၼ်တူၺ်း ပုင်မၢၼ်ႇ ႁဝ်းတေမႃးလႄႇတူၺ်းၼႃႇ။ ဢေႃႈၶႃႈ။ ၵိၼ်တူၺ်း မႃးသၢမ်ပွၵ်ႈ သၢမ်ပွၵ်ႈ။ ပေႃးဝႃႈ မိူဝ်ႈၼႆႉ မၼ်းပႅၵ်ႇပိူင်ႈမႃး မၼ်းတူင်ႉလႆႈ ၼႆၵေႃႈ တႄႉဝႃႈ မၼ်းထူးၼေႃႈ။ ဢေႃႈ။ ၵိၼ်တူၺ်းမၼ်းမၼ်း ပေႃးၶႂ်ႈတိူဝ်ႉလီၼႆ ၵိၼ်လွၼ်ႉၼမ်ႉၽိုင်ႈ ၶႅမ်ႉၶႅမ်ႉဢေႃႈ။ ဢေႃႈ။ လွၼ်ႉၼမ်ႉၽိုင်ႈၼႆႉ ႁႃၼမ်ႉၽိုင်ႈၼႃႇ။ ဢူဝ်ႇၶေႇ။ ပေႃးမီးၵေႃႈ တေႁႃမႃးပၼ်ပႃးထႅင်ႈၼႃႇ။ ဢေႃႈၶႃႈ။ တေမႃးပၼ်ၵိၼ်တူၺ်း တေမႃးပၼ်တူၺ်းၼေႃႈ။ ဢေႃႈၶႃႈ။ မိူဝ်းၼႃႇ ပွၵ်ႈၼႃႇ။ သႃႇထုၶႃႈ။ ဢေႃႈၶႃႈ ယူႇလီၵိၼ်ဝၢၼ်ၼႃႇ။ ဢေႃႈၶႃႈ ဢေႃႈၶႃႈ။ မိူဝ်းၼႃႇ။ ဢေႃႈၶႃႈ။ ဢၼ်ၼႆႉ ၶဝ်ႈၸႃႉလီၼႃႇ ပေႃႈထဝ်ႈၼႃႇ။ ဢေႃႈၶႃႈ။ ၶဝ်ႈၸႃႉလီ။ ၶဝ်ႈလၢႆးဢႃႈ။ ဢေႃႈ ၶဝ်ႈလၢႆးၸႃႉလီ။ ဢူဝ်ႇၶေႇ မိူဝ်းၼႃႇ ပေႃႈထဝ်ႈၼႃႇ။ ဢေႃႈ သႃႇထုၶႃႈ ယူႇလီ။ ဢေႃႈ ဢေႃႈ ပေႃးတၼ်း ၶႃႈၵႆႉပႆလႄႈ ပေႃးႁၼ်ၵေႃႈ တၵ်ႉၶႃႈၼႃႇ။ ဢေႃႈၶႃႈ။ ဢေႃႈၶႃႈ သႃႇထုၶႃႈ။